လီၸႂ်တူၵ်းၶႃႈၼႃႇ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ ၵူၼ်းလူင်ႁဝ်းဢမ်ႇသူၼ်ၸႂ်။ ၵူၼ်းလူင်ၼႆႉ ပေႃးဝႃႈ တီႈၼႃႈႁိူၼ်းၼႃႇၼႆၵေႃႈ ၵမ်း ႁႂ်ႈပွႆးယႂ်ႇပွႆးလူင် ၵိၼ်လဝ်ႈၼင်လဝ်ႈ ၶဝ်ႈၼင်ၶဝ်ႈ ၽၵ်းၼင်ၽၵ်း တဵမ်တီႈ။ ဢဝ်တီႈလႂ်မႃးၼႆႉ ဢဝ်လုတ်ႇၼိူဝ်ႉလုတ်ႇလိူတ်ႈၵူၼ်းဝၢၼ်ႈႁဝ်းမႃးသေ သမ်ႉၶိုၼ်းမႃးႁဵတ်းပၼ်လုၵ်ႈယိင်းလုၵ်ႈၸၢႆးၸဝ်ႈၵဝ်ႇ ႁင်းၵူၺ်းၵူၺ်း။ တႃႇဝၢၼ်ႈမိူင်းႁဝ်းၶႃႈလူး ပေႃးတေတူၺ်းထိုင် ဢၼ်ၵူၼ်းမိူင်းႁဝ်းပၢႆႈ ဢၼ်ၵူၼ်းမိူင်းႁဝ်းပၢႆႈၼႆႉ မၼ်းၵိၼ်းၼႃႇလႃႈလႄႈ မၼ်းပၢႆႈ မၼ်းၸႂ်ႈသင်ၼႃႇ။ ႁဵတ်းမႃးလၢႆပီ ႁဵတ်းမႃးပၢၼ်ပူႇပၢၼ်မွၼ်ႇ ၼင်ႇႁိုဝ်တေမီးဝႆႉၼႆ ၼႃးဢၼ်ႁဝ်းၵၢၼ်ႉလုမ်းလႃးဝႆႉ ႁိူၼ်းဢၼ်ႁဝ်းၵၢၼ်ႉၶတ်းၸႂ် ၵႅတ်ႇၶႄဝႆႉၼေႃႈ ဝၢၼ်ႈဢၼ်ႁဝ်းၵၢၼ်ႉဢွၼ်ၵၼ်ယူႇ ႁႂ်ႈပေႃးၵိုၼ်းမႃး ၶတ်းၸႂ်လုမ်းလႃးထိင်းမႃးၼႆႉ ၵမ်းလိုၼ်းသုတ်းမႃး ၶဝ်ဢမ်ႇႁူမ်ႇလူမ်ႈပၼ်လႆႈသေမဵဝ်းလႄႈ ပိူၼ်ႈမႃးၵႂႃႇ။ ထိုင်လုၵ်ႈမၼ်းမႃး ထိုင်ပၢၼ်လုၵ်ႈမႃး တေၸင်ႇၸႂ်ယႂ်ႇၽႂ်လႃႇမႄႈ။ ယွၼ်ႉပိူဝ်ႈၸိူင်ႉၼၼ် သူၸဝ်ႈမိူဝ်းတူၺ်းၶႃႈလႄႈ ၼႂ်းၼႃႈတီႈဢၼ်မိူင်း ဢၼ်သိုၵ်းတႆးႁဝ်းၶႃႈယူႇၼမ်ၼမ်ၼႆႉ သူၸဝ်ႈမိူဝ်းတူၺ်းၶႃႈလႄႈ ပဵၼ်ၸိူင်ႉႁိုဝ်ၼႆ ပေႃးဝႃႈတူၺ်းပိူၼ်ႈမီးသိုၵ်း ဢၼ်ပိူၼ်ႈသိုၵ်းပိူၼ်ႈၼမ်ၼမ်သမ်ႉ ဝၢၼ်ႈၵေႃႈၵိုၼ်း ငိုၼ်းၵေႃႈၶွၼ်ႈၼႃႇ ပေႃးၵႂႃႇတူၺ်းပိူၼ်ႈႁဝ်း ပေႃးမႃးတူၺ်းတႆးႁဝ်းသမ်ႉ ပဵၼ်ၸိူင်ႉႁိုဝ်ဝႆႉ။ ယႃႇပေၵႂႃႇတူၺ်း ႁဝ်းယႃႇပေၵႂႃႇတူၺ်းၼႂ်းဝဵင်း ၼႂ်းဝဵင်းလႄႈ ၵူႈတီႈတီႈ မၼ်းၵေႃႈတိုၼ်းၵိုၼ်းဢဝ် ၽႂ်ၽႂ်ဢဝ် ၶႂ်ႈယူႇၼႂ်းဝဵင်းႁဝ်းလူးၼေႃႈ။ ႁဝ်းၵႂႃႇတူၺ်းဝၢၼ်ႈၼွၵ်ႈၼႆႉ ႁဝ်းတေလႆႈႁူႉၼႃႇ။ ဢဵၼ်ႁႅင်းလူင်ၸိူဝ်ႉၸၢတ်ႈႁဝ်းၼႆႉ မၼ်းယူႇဝၢၼ်ႈၼွၵ်ႈၶႃႈ တႄႉတႄႉမၼ်း။ ဢၼ်ၵႂႃႇႁဵတ်းသိုၵ်းၵေႃႈဝၢၼ်ႈၼွၵ်ႈ ႁဵတ်းမုၼ်ၸဝ်ႈၵေႃႈဝၢၼ်ႈၼွၵ်ႈၼႃႇ။ ဢၼ်ၵႂႃႇႁႃသွၼ်လိၵ်ႈသွၼ်လၢႆး ဝၢၼ်ႈတႂ်ႈမိူင်းၼိူဝ်ၸိူဝ်းၼၼ်ႉၵေႃႈဝၢၼ်ႈၼွၵ်ႈဢႃႈ။ ၵမ်းၼႆႉ ဝၢၼ်ႈၼွၵ်ႈၶဝ်ဢမ်ႇၵႅတ်ႇၶႄပၼ်သင်ၶဝ် ပေႃးလူဝ်ႇၶဝ်ႈၵေႃႈယွၼ်းၶဝ် ယူႇလူဝ်ႇၵူၼ်းၵေႃႈယွၼ်းၶဝ် လူဝ်ႇႁဵတ်းၵၢၼ်ၵေႃႈၸႂ်ႉၶဝ်ၵႂႃႇၸွႆႈ။ ႁဝ်းသမ်ႉဢမ်ႇၵႅတ်ႇၶႄပၼ်ဝၢၼ်ႈၼွၵ်ႈၼႆ ၵမ်းလိုၼ်းသုတ်းမႃး ၽႂ်တေမႃး ပိူဝ်ႈၵႂႃႇၼႂ်းဝဵင်းၼႆႉ မၢၼ်ႈၵုမ်းၵမ်မူတ်းလူး ၼႂ်းဝဵင်း ပေႃးတေမိူဝ်းၼႂ်းဝဵင်းဢမ်ႇလႆႈလူး။ ယွၼ်ႉၼၼ်လႄႈ တွင်းဝႃႈၸိူင်ႉၼၼ်ၼႆႉ သိုၵ်းတႆးႁဝ်းၶႃႈ ဢၼ်ႁိမ်ၵၼ် ႁင်းၵဝ်ႁင်းမႂ်းၼၼ်ႉၼႆႉ တူၺ်းလႆႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မိူဝ်ႈတႆးႁဝ်းတိုၵ်ႉယဵပ်ႇယၢင်ႈၶိုၼ်ႈၼႆႉ လၢႆးလုၵ်ႉၽိုၼ်ႉႁဝ်းတိုၵ်ႉလီမႃး တိုၵ်ႉမီးႁႅင်းမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး ႁူမ်ႈဢဝ်ဢူၺ်းလီ ၸဵတ်းၸုမ်း ပႅတ်ႇၸုမ်း ပႃးသိုၵ်းမၢၼ်ႈၼႆႉ မၢင်ႇဢႃႇသီႇ တင်းႁွင်ႇ။ ၵမ်းလိုၼ်းမႃး တင်းႁွင်ႇၼႃႇ မၼ်းသၢင်ႈၵိၼ်ၶဝ်ၼၼ်ႉ မၼ်းသၢင်ႈၵိၼ် မွင်းထဵင်တေႃႇပိူၼ်ႈၼႆႉ ငၢႆႈပိူၼ်ႈပေႃႉပႅတ်ႈၵူၼ်းၵမ်းလဵဝ်ဢႃႈ။ ၵေႃႈလႆႈမႃးတင်းၸၢၼ်း PNO ၶဝ်ဝႃႈ ပႆ ထွႆ ထွႆ ပိူၼ်ႈထွႆ PNO တေယိုဝ်းထႅင်ႈၼႃႇ ပေႃး PNO ယိုဝ်းပုပ်ႉၼႆ မၢၼ်ႈၸိမ်ၸွမ်းထႅင်ႈ ၶိူင်ႈမိၼ်ႁူတ်းထႅင်ႈ။ ၵေႃႈလႆႈမႃးၼႆႉႁိုဝ် တၢင်းၽိတ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁူင်းယႃမႃႉမၼ်းယူႇတီႈလႂ် ႁူင်းယႃလမ်မၼ်းယူႇတီႈလႂ် မၢၼ်ႈမၼ်းႁူႉမူတ်းဢႃႈ။ ၵႅင်ႉၶေႃးသဵၼ်ႇတိူဝ်ႇမၼ်းၵေႃႈ သိမ်းသဵင်ဝႆႉတီႈလႂ် မၢၼ်ႈႁူႉမူတ်းဢႃႈ။ ဢဝ်တၢင်းၽိတ်းဢၼ်ၼႆႉၵမ်ဝႆႉၼႃႇ ဢမ်ႇၸၢင်ႈႁတ်းငွၵ်ႈႁူဝ်တေႃႇသိုၵ်းမၢၼ်ႈၼၼ်ႉလႄႈ။ ပေႃးမၢင်သိုၵ်းမၢၼ်ႈပုပ်ႉ သူၼႆႉမီးပဵၼ်ၵႅင်ႉၶေႃးသဵၼ်ႇ ၶုၼ်လူင်ၵႅင်ႉၶေႃးသဵၼ်ႇတိူဝ်ႇ ဢဝ်တၢင်းၽိတ်းဢၼ်ၼႆႉမႃးဢွၵ်ႇဢႃႈ။ ပေႃးတိုၵ်းသိုၵ်းမၢၼ်ႈပုပ်ႉ သူၼႆႉမီးႁူင်းယႃတီႈၼႆႈဢႃႈ မၢၼ်ႈဢဝ်ၶိူင်ႈမိၼ်ဢဝ်ႁူတ်းပႅတ်ႈ ၸွင်ႇၶဝ်တေႁတ်းတိုၵ်းဢဝ်ၼႆၵေႃႈၼႃႇ ဢမ်ႇႁတ်းတိုၵ်းဢဝ် ပေႃးမၢၼ်ႈႁူႉတၢင်းၽိတ်းၶဝ်ၼႃႇ မိူဝ်ႈလဵဝ်ၼႃႇ။ တႄႇဝႃႈၼႆႉ ပၼ်ႁႃတႆးႁဝ်းၼႆႉ တေႃႇမၼ်းတေၵႄႈတီႈလႂ်ၼႆႉ မၼ်းမိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵူၼ်းမီးပိၺ်ႇၺႃႇ ၵူၼ်းမီးၺၢၼ်ႇၼႆႉ မၼ်းၶိုၼ်ႈမႃးလႆႈဢႃႈၼႃႇ။ သမ်ႉၶိုၼ်ႈမႃးလႆႈ ဢၢႆႈသၢဝ်းၼၢဝ်းလၢႆလၢႆဢႃႈ ဢၼ်ပဵၼ်ဢွၼ်ႁူဝ်ဢႃႈ။ ပေႃးဢဝ်ၸိူဝ်းၼႆႉ ၶိုၼ်းဢွၼ်ႁူဝ်ၶိုၼ်းၼႆ ယိပ်းဢႃႇၼႃႇဝႆႉမၼ်းဢဝ် တိင်ႇတိင်ႇၼႃႇ သင်ႇလုၵ်ႈၼွင်ႉတပႄး ၵဵပ်းသိုၵ်း သူၸဝ်ႈမိူဝ်းတူၺ်းၶႃႈ ပေႃးဢမ်ႇယုမ်ႇၶႃႈ မိူင်းၵိုင် လၢႆးၶႃႈ ၵေးသီး မိူင်းၼွင် မိူင်းသူႈ မိူဝ်းတူၺ်းၶႃႈ ပဵၼ်ၸိူင်ႉႁိုဝ်။ ယႃႇပေဢႃႈ ၸၢႆးၸွမ်လႃႈလီႈဝႃႈၼႃႇ မိူဝ်းတူၺ်းၶႃႈလႄႈ လွင်ႈပဵၼ်တႄႉမၼ်းၼႃႇ ၼႃႇ။ မိူင်းသူႈၼႆႉ ပဵၼ်မိူင်းသႅင်လႅင်ၵႃႈၶၼ်ယႂ်ႇ ၼႂ်းလုမ်ႈၾႃႉၼႆႉ သူၸဝ်ႈတူၺ်းၶႃႈ ပဵၼ်မိူင်းပိုၼ်ႉတီႈ ၵူႈပွၵ်ႈတႆးႁဝ်းၼႆႉ ဢမ်ႇလႆႈမႃးမိူင်းထႆး ဢမ်ႇလႆႈၵႂႃႇမိူင်းၶႄႇၶႃႈ ၵႂႃႇမိူင်းသူႈဝႆႉ ယူႇလွတ်ႈဢႃႈ ၵူႈပွၵ်ႈၼႆႉ ၵႃႉၶၢႆမိူင်းသူႈ ၵႃႉၶၢႆၵႆႇဢႃႈၼႄႇ ၵႃႉၶၢႆၶဝ်ႈပိူၵ်ႇၶဝ်ႈသၢၼ်ဢႃႈၼႄႇ ၼႃႇ ၵႃႉၶၢႆဢီႇမဵတ်ႉ ၽၵ်းသူမ်ႈ ၼဵင်ႈႁႅင်ႈၼႆႉၵေႃႈ ယူႇလွတ်ႈဢႃႈ ၵူႈပွၵ်ႈၼႆႉ ၵႃႉမိူင်းသူႈ မိူင်းသူႈၼႆႉ ပဵၼ်ပိုၼ်ႉတီႈ ပိူၼ်ႈမႃးႁႃငိုၼ်းႁႃၶမ်းဢႃႈ ႁႃငိုၼ်းႁႃသႅင် ဝၼ်းမိူဝ်ႈလဵဝ် သူၸဝ်ႈတူၺ်းၶႃႈ ပီႈၼွင်ႉဝဵင်းမိူင်းသူႈႁဝ်း ဝၢၼ်ႈၼွၵ်ႈၼႃးပၢင် ပေႃးႁဝ်းၶႃႈၵႂႃႇတူၺ်းၼႆႉ ႁဝ်းမႃးမိူင်းထႆးၼႆႉ ႁဝ်းမႃးႁၼ် ပိူဝ်ႈၵႂႃႇတၢင်းၼႆႉ ဢၼ်ၼႆႉ ပီႈၼွင်ႉဝဵင်းမိူင်းသူႈၼႆႉ ပိူၼ်ႈႁဵတ်းႁိူၼ်း ပိူၼ်ႈႁူႉၶႅပ်းတပ်ႇၵႂႃႇ ပိူၼ်ႈမႃးမိူင်းထႆးၼႆႉ လုၵ်ႈလၢၼ်ပိူၼ်ႈမႃး ဝႃႈလႆႈဝႆႉထႆးၼႆႉ ယေႃးလႄႈၼႆႉ ယူႇၵႂႃႇ ၵိုၼ်းၼိုင်ႈၵိုၼ်းၵႃႈပိူၼ်ႈ ပေႃးမႃးတူၺ်းၶိုၼ်းဝႃႈ ႁဝ်း ၵႂႃႇတၢင်းၼႆႉၵေႃႈ တင်ႈလၢၼ်ႇ ၵႂႃႇၼႆႉၵေႃႈ တင်ႈၵိၵ်ႈ တင်ႈၵိၵ်ႈ ပေႃးမၢၼ်ႈမႃး ၵိၵ်ႈႁဝ်းယႃႉ ပေႃးၵူၼ်းဝၢၼ်ႈၵႂႃႇ ၸႅတ်ႈတႂ်ႈၸႅတ်ႈၼိူဝ် သူၸဝ်ႈတူၺ်းၶႃႈလူး ၸွင်ႇမၼ်းၸႂ်ႈသဵၼ်ႈတၢင်း တႃႇတေပူၵ်းပွင်ၵူၼ်းမိူင်းၶႃႈၼႆႉ ၸႂ်ႈ။ ၵမ်းၼႆႉ လွင်ႈယႃႈလွင်ႈသင်ၼႆႉၵေႃႈ ဢမ်ႇၸဵဝ်း ဢမ်ႇၽဵဝ်ႈ ဢမ်ႇသိမ်း ၶၢႆပၼ်ၵူၼ်းဝၢၼ်ႈထႅင်ႈၼႆ ႁဝ်းတေဢဝ်သင်လုၵ်ႉၽိုၼ်ႉပိူၼ်ႈၶႃႈ။ ႁဝ်းတေဢဝ်သင်လုၵ်ႉၽိုၼ်ႉပိူၼ်ႈ။ တေႃႇႁဝ်းမီးၵွင်ႈတၢၼ်ႇႁိုဝ်ၵေႃႈယဝ်ႉ ႁဝ်းမီးၵွင်ႈဢၢႆႈမွၵ်ႈ ၸူၼ်ၵိၼ်ၵူၼ်းဝၢၼ်ႈႁဝ်းၶိုၼ်းၵေႃႈယဝ်ႉ မိူဝ်ႈလဵဝ်ၼႆႉ ႁဝ်းမီးၵွင်ႈ ပိူၼ်ႈမီး ႁဝ်းမီးၵွင်ႈ ပိူၼ်ႈမီးၵွင်ႈၵေႃႈ ပိူၼ်ႈၼႆႉ ပိူၼ်ႈမီးၵွင်ႈ ပိူၼ်ႈလႆႈၽႅၼ်ႇလိၼ်၊ ႁဝ်းၼႆႉ မီးၵွင်ႈ လႆႈသုမ်းၽႅၼ်ႇလိၼ်၊ ဢဝ်ၵွင်ႈႁဝ်းၼၼ်ႉ ၵႂႃႇႁႃၵိၼ်ၼႆႉၼႃႇ။ ၸွင်ႇႁဝ်းသုမ်းၶႃႈ၊ သုမ်းၶႃႈဢေႃႈ။ သူၸဝ်ႈၶႃႈ မူတ်းတူၺ်းၶႃႈလႄႈ ၼႂ်းၼႃႈတီႈ ဢၼ်ဝႃႈ ၼႂ်းၼႃႈတီႈ RCSS ၵူၼ်းပၢႆႈၼႆႉ ဢမ်ႇၸႂ်ႈၵေႃႈ ပၢႆႈဢေႃႈၼႃႇ၊ ဢမ်ႇၸႂ်ႈဝႃႈ ပၢႆႈ ပၢႆႈတၢင်းၽၢၼ်ၼေႃႈ။ တႄႇဝႃႈ ၸိူင်ႉၼႆၼႆႉ ပေႃးပိူၼ်ႈဢဝ်လႆႈ ၵမ်းၼႆႉ ပေႃးဝႃႈ ဝၢၼ်ႈမၼ်းၵိုၼ်း မိူၼ်ၸိူင်ႉၼင်ႇ ပၢင်သၢင်း ပၢင်သၢင်း တႄႉ တၢင်ႉယၢၼ်း ၶဝ်ဝႃႈၼႆလႄႈၼေႃႈ။ ဝၼ်းတၢင်းၼႃႈၼႆႉ တၢင်းယၢၼ်းၼႆႉ ပေႃးဝႃႈဢဝ်ၶႄႇလႃးပၢၼ်းၶဝ် မႃးလူင်းတိုၼ်းလၢင်း သဵၼ်ႈတၢင်းၶႅမ်ႉမႃး သင်မႃးၼႆ တီႈလိၼ်ၼႆႉ တေပုင်ႈၶိုၼ်ႈၼႃႇ။ ပေႃးတီႈလိၼ်ၼႆႉ ၵႃႈၶၼ်သုင်မႃးၼႆ တႆးႁဝ်းၵေႃႈ ၶႂ်ႈယူႇလူး ပိူၼ်ႈၶိုၼ်ႈယႂ်ႇၼႃႇ။ မိူၼ်ၸိူင်ႉပၢင်သၢင်းၸိူဝ်းၼၼ်ႉ တႆးႁဝ်းၵေႃႈ ၶႂ်ႈယူႇၼမ်ၼႃႇလူး။ ပေႃးဢၼ်လီမႃးၵေႃႈၼႆ ၵူၼ်းႁဝ်းမိူဝ်းၵိုၼ်း ဢိုၵ်းၵၼ်ၼႆ ငိုၼ်းၶဝ်ႈၽႂ်ၶႃႈ။ ၵူၼ်းၼမ်ၵေႃႈ ငိုၼ်းၶွၼ်ႇၼႃႇ ၼႃႇ။ ႁဝ်းၵဵပ်းၶွၼ်ႇၼိုင်ႈပွၵ်ႈၼႆ ၵူၼ်းသူၼမ်လူး ဢဝ်မႃးၵေႃႉ 2-3 သႅၼ် 4-5 သႅၼ် ဢဝ်လႆႈၼမ်ၼႃႇလႄႈ ပိူဝ်ႈၵူၼ်းၵိုၼ်း။ ၵေႃႈၼႆ ၵူၼ်းၼႆႉ ပိူၼ်ႈလႆႈယူႇတီႈၵတ်းတီႈယဵၼ်ၼႆ ဢမ်ႇလႆႈသုၵ်ႉသၵ်ႉၶႃႈ မၼ်းၵေႃႈယူႇဢႃႈ ၵျေႃႇဢႃႈ ၼႃႇ။ ဝႃႈယူႇၸွမ်းၶိူဝ်းလႂ်ၵေႃႈယဝ်ႉဢႃႈ တွင်းႁဝ်းဢႃႈ ႁဝ်းဝႃႈႁဝ်းပဵၼ်ၽူႈၶဵၼ်တၢင်းမၢၼ်ႈၼႆ ပေႃးလႆႈယူႇယွၼ်ႇၵုင်ႇၼေႇပျီႇတေႃႇၼႆ ႁဝ်းၵူဝ်မုၼ်ၶဝ်ႈတႃ ၵူဝ်ၵႃးၽႃႇၵေႃႈ ၵူဝ်မၢၵ်ႇၶူပ်းၼႆ ပေႃးလူး ၵူဝ်မၢၵ်ႇၶူပ်းဢႃႈ ၸိူင်ႉၼႆၵၼ်ၼႃႇ။ ဢမ်ႇလႆႈၵူဝ်ၽူႈလၵ်ႉၵူၼ်းၸူၼ် ဢမ်ႇလႆႈၵူဝ်သင်ဢႃႈ။ ၵႂႃႇႁဵတ်းႁိူၼ်းတၢင်ႇတုၵ်းသုၵ်းၼႆ ယၢင်ႇၵုင်ႇဢေႃႈ ၵျေႃႇၼႃႇ ဢဝ်မီးငိုၼ်း ၼႆၶႃႈၼႃႇ။ ၵေႃႈၼႆ ဝၢၼ်ႈၼွၵ်ႈဢၼ်ၼႃးပၢင်ႁဝ်းတႄႉ မွင်သေႃးႁေႃႈၼႃႇ ၵႂႃႇတဵၵ်းၼမ်ႉ ၶႂ်ႈၵူဝ်ၽဵတ်ႇၵူဝ်ၽီဢေႃႈ ပွၵ်ႈၼႆႉ ႁၢမ်းၵႂႃႇၵမ်းဝၢၼ်ႈ ၵမ်းဝၢၼ်ႈၼႆႉ ဝၢၼ်ႈလဵၵ်ႉ ဝၢၼ်ႈလဵၵ်ႉၼႆႉ ၵႂႃႇၸူးၵၼ် ႁႂ်ႈပဵၼ်ဝၢၼ်ႈယႂ်ႇ ယႂ်ႇမၼ်းတၼ်းၵႃႈႁိုဝ် လူဝ်ႇပၢႆႈထႅင်ႈဢႃႈ ၼႃႇ။ ယွၼ်ႉဝႃႈ ယွၼ်ႉပိူဝ်ႈဢမ်ႇႁူမ်ႇလူမ်ႈ ဢမ်ႇၵႅတ်ႇၶႄ ဢမ်ႇတူၺ်းထိုင် ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇလီႁႄ သဵၼ်ႈတၢင်းၵေႃႈဢမ်ႇၶႅမ်ႉႁႄၼႆ ၵူၼ်းမိူဝ်ႈလဵဝ်ၼၼ်ႉ ပဵၼ်ၵႃႈပၢၼ်သႅၼ်းႁုၼ်ႈမႂ်ႇယဝ်ႉၼေႃႈ ႁၼ်ပိူၼ်ႈၶိုၼ်ႈယႂ်ႇ ၶႂ်ႈၵႂႃႇတီႈၼၼ်ႈၼႃႇၼႃႇ။ မၼ်းၸင်ႇဝႃႈဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ ၵူၼ်းထဝ်ႈတႄႉ ပေႃးမီးၵျွင်းမုၼ်ၸဝ်ႈပၼ်ၶဝ်ဢေႃႈ လႆႈၶိုၼ်ႈၵႂႃႇၼွၼ်းၵျွင်းဢၼ်ၼႆႉ ၶဝ်ပေႃးၵူၼ်းထဝ်ႈတႄႉ မိူဝ်ႈၵူႈပွၵ်ႈ လုၵ်ႈဢွၼ်ႇႁဝ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉ ၶေႉၶဵၼ်ပၢႆးမၢၵ်ႈမီး ၶေႉၶဵၼ်ပိင်ႇၺႃႇ ၼႃႇ ၶေႉၶဵၼ်တၢင်းၶိုၼ်ႈယႂ်ႇ။ ၽိူဝ်ႇမိူဝ်းတူၺ်းဝၢၼ်ႈႁဝ်းမိူင်းႁဝ်း လင်ႁိူၼ်းဢွပ်ႇဢၼ်ၼႆႉ သူၸဝ်ႈဝူၼ်ႉဝႃႈ လုၵ်ႈလၢၼ်ႁဝ်းၶႂ်ႈယူႇႁႃႉ၊ ဢမ်ႇၶႂ်ႈယူႇ၊ ဢမ်ႇၶႂ်ႈယူႇၼႆ ၵဝ်ၵေႃႈတေၵႂႃႇမိူင်းပိူၼ်ႈၼႆ ႁႃငိုၼ်းႁႃၶမ်းမႃးမႂ်း။ ပေႃးဢွၵ်ႇမိူင်းမႃး မိူၼ်ၼင်ႇထၢင်ႇဢမ်ႇၸၢင်ႈမိူဝ်းဢႃႈ မႃး။ မႃးမီးၼႃႈႁိူၼ်းတႃယေးၼႆ မီးလုၵ်ႈမီးလၢင်းၼႆၵေႃႈၼႃႇ လူဝ်ႇၸၢႆႇငိုၼ်းမၼ်း ၵူႈဝၼ်းၵူႈဝၼ်း ၵႂႃႇႁူင်းႁဵၼ်း ၵူႈဝၼ်းၵူႈဝၼ်း လူဝ်ႇႁပ်ႉလူဝ်ႇသူင်ႇ ၵူႈၶမ်ႈၵူႈၼႂ်။ ၵမ်းမႃး ၵႃႈဝတ်းဝႃႈ ၵႃႈဝႆႈဝႃႈ ၼၼ်ႉၼၼ်ႉၼႆဝႃႈ ၵႃႈႁွင်ႈဝႃႈ ၵႃႈၼမ်ႉဝႃႈ ၵႃႈၾႆးဝႃႈၼႆ ၵႃႈႁႅင်းၵေႃႈ တေဢမ်ႇၶိုၼ်ႈၼေႃႈ။ ၵႃႈၵိၼ်ၵႃႈယမ်ႉဝႃႈ ၼိုင်ႈဝၼ်းၼႆႉ 200-300 လၢႆးလၢႆးႁဝ်းသမ်ႉ 200-300 400-500 ဢမ်ႇပေႃးႁႅင်း ဢမ်ႇပေႃးလိူဝ်ဝႆႉ ၵႃႈဝတ်းၵႃႈဝႆႈ သွင်ၵေႃႉၽူဝ်မေး 1 ပီၼႆႉ ၶႂ်ႈသဵင်ႈ 20,000 30,000 ၼၼ်ႉၼႃႇ တေႃႇပီၼေႃႈ။ လၢႆးၸႂ်ႉၸၢႆႇၼမ်ၼႃႇ။ ၵေႃႈၼႆ ပိူၼ်ႈဢမ်ႇလႆႈၵၼ် ၶီႇလူတ်ႉၶီႇၵႃးႁႃးၵေႃႈ ၽွၼ်ႇလူတ်ႉၽွၼ်ႇၵႃးၼၼ်ႉ လႆႈယဝ်ႉယဝ်ႉ ဢမ်ႇၸၢင်ႈမိူဝ်းၶိုၼ်းၼေႃႈ။ လူဝ်ႇဢွၼ်ၵၼ်ၽွၼ်ႇလူတ်ႉၽွၼ်ႇၵႃး။ ဝႃႈၼႆ ပိူၼ်ႈမီးႁိူၼ်းၼေႃႈ ၶႂ်ႈမီးႁိူၼ်းထႅင်ႈ ၸၢင်ႈ ၸၢင်ႈမိူဝ်းၵေႃႈၼႃႇ ၸၢင်ႈမိူဝ်း။ ႁိူၼ်းႁဝ်း ဢၼ်တင်ႈဝႆႉ ဝၢၼ်ႈၼွၵ်ႈၼႃးပၢင်ႁဝ်းၼၼ်ႉ ပေႃးႁဝ်းမီးၵူၼ်းမီးငိုၼ်း ႁဝ်းမိူဝ်းယူႇ ၸွင်ႇမၼ်းတေပဵၼ်ႁိူၼ်းၶႅမ်ႉမႃး ၸွင်ႇလႆႈၶိုၼ်ႈယႂ်ႇ။ ဝၢၼ်ႈၶိုၼ်ႈယႂ်ႇဝႃႈၼၼ်ႉ မၼ်းယူႇတီႈသဵၼ်ႈတၢင်းမၼ်းၶႅမ်ႉ။ ဝၢၼ်ႈမိူင်းၶိုၼ်ႈယႂ်ႇမႃးၼၼ်ႉ မၼ်းယူႇတီႈသဵၼ်ႈတၢင်းမၼ်းၶႅမ်ႉ၊ ယူႇတီႈၵူၼ်းတီႈယူႇၼႂ်းဝၢၼ်ႈၼၼ်ႉ ႁဵတ်းႁိူၼ်းၶႅမ်ႉ ၸင်ႇႁၼ်ဝႃႈ ဝၢၼ်ႈမိူင်းၶိုၼ်ႈယႂ်ႇမႃးၶႃႈ။ ၵေႃႈၼႆဝႃႈ ၵူၼ်းၼႂ်းဝၢၼ်ႈႁဝ်း မီးငိုၼ်းမႃးၼႆၸိုင် ႁဝ်းတေႁၼ်ဝၢၼ်ႈႁဝ်းၶိုၼ်ႈယႂ်ႇၶႃႈ၊ ႁဝ်းတေႁၼ်မိူင်းၶိုၼ်ႈယႂ်ႇၶႃႈ။ ဢမ်ႇႁၼ်လႆႈ ယွၼ်ႉဝႃႈ မီးငိုၼ်းၼႃႇ ၼႃႇ။ ၵမ်းဝႃႈ လူဝ်ႇၵိုတ်းဝၼ်းၼႆႉဝႃႈ လူဝ်ႇထၢမ်ဝၼ်းၼၼ်ႉဝႃႈ လူဝ်ႇၵႂႃႇလုၵ်ႉဢပျေႇ ႁဵတ်းၵၢၼ်ဝၼ်းၼႆႉဝႃႈ ၵမ်းဝႃႈ တၢင်ႇႁိၼ်ဝႃႈ ၵမ်းဝႃႈ ၵႂႃႇတၢင်ႇသၢႆးဝႃႈ ၵမ်းဝႃႈ ၵႂႃႇသူင်ႇၵႂႃႇသိုၵ်းဝႃႈ တၢင်းၼၼ်ႉတၢင်းၼႆႉဝႃႈၼႆ ၸႂ်ႉငိုၼ်းၼႂ်းထူင်ၸဝ်ႈၵဝ်ႇ တီႈဢမ်ႇမီးၽႂ်မႃးၸွႆႈတၢင်း တေႁဵတ်းႁႂ်ႈႁိူၼ်းမၼ်းၶိုၼ်ႈယႂ်ႇလႆႈ ၼႃႇ။ မိူဝ်ႈသိုဝ်ႈၸဝ်ႈ မိူဝ်ႈတူၺ်းႁၼ်ဝၢၼ်ႈၼွၵ်ႈၼႃးပၢင်ၼႆႉ ႁဝ်းလီဢီးလူတႄႉတႄႉ ပီႈၼွင်ႉၵူၼ်းမိူင်းၼႆႉ တေႃႇသူႈမႃးၼႆႉ လင်သူႈၽႃႉ ၼႃႈသူႈလီၼႆႉ တေႃႇသူႈမႃး ႁဵတ်းၵိၼ်မႃးၼႆႉ ၵမ်းလိုၼ်းသုတ်းမႃး ၶဝ်ဢမ်ႇလိူဝ်သင်ဢႃႈ ၼႃႇ။ တူင်ႈၼႃးၶဝ်ၵေႃႈ ႁၢမ်းၵႂႃႇ ၼႃႇ။ မိူဝ်ႈတူၺ်းပွတ်းမိူင်းၵိုင်ၼႆႉ လႆႈႁၢမ်းၼမ်တႄႉ လင်ႁိူၼ်းၼႆႉၶႃႈၼႃႇ။ ဢၼ်လုၵ်ႉတီႈဝၢၼ်ႈယႂ်ႇ ဢိူင်ႇယႂ်ႇ ဢိူင်ႇလူင်ၼၼ်ႉ သွင်သၢမ်ဝၢၼ်ႈမႃး ၸူႉၵၼ်ပဵၼ်ဝၢၼ်ႈ၊ သွင်သၢမ်ဝၢၼ်ႈမႃး ၸူႉၵၼ်ပဵၼ်ဝၢၼ်ႈၼႆႉၼႃႇ။ သူၸဝ်ႈမိူဝ်ႈတူၺ်းၶႃႈ သူၸဝ်ႈလၢႆးၶႃႈၼႆႉ ၵူႈပွၵ်ႈၼႆႉ ဝၢၼ်ႈယႂ်ႇဝၢၼ်ႈလူင်ၼႆႉ ဢိူင်ႇယႂ်ႇဢိူင်ႇလူင်ၼႆႉ ႁဵတ်းမႃးၼႆႉ လႆႈၶိုၼ်းၵိုတ်းပႅတ်ႈ ဢဝ်ႁဵတ်းဢိူင်ႇလဵဝ်ဢႃႈ ၼႃႇ။ ဢဝ်လၢႆလၢႆဝၢၼ်ႈမႃးၸူႉၵၼ်ၼႆႉ ပဵၼ်ဢိူင်ႇလဵဝ်ဢႃႈ၊ မၼ်းၵိုတ်းၼမ်ဢဝ်ၶႃႈၼႃႇ၊ တၢင်းၼိုင်ႈႁဵတ်းဢိူင်ႇဢႃႈ ၼႃႇ။ ဝၢၼ်ႈဢၼ်ဝၢၼ်ႈလဵၵ်ႉၵေႃႈ လူဝ်ႇၶၢႆႉၵႂႃႇၸူးဝၢၼ်ႈယႂ်ႇပႅတ်ႈႁႄ ႁႂ်ႈမၼ်းယူႇၵၼ်။ လင်ႁိူၼ်းၵိုတ်း ပၢင်ႁိူၼ်းၼႆႉ ၵိုတ်းၵဝ်ႈလင် 10 လင် ယဵၼ်းယူႇၵၼ်ယူႇ။ ၵမ်းလိုၼ်းသုတ်းမႃး ၵဝ်ႈလင် 10 လင် ဢဝ်ၵမ်း ၵမ်းပိူၼ်ႈယွၼ်းသိုၵ်းဝႃႈ ပေႃးၵူၼ်းမၼ်းဢေႇဢဝ်ၵမ်း ၵမ်းမႃးၶွပ်ႈထိုင်ႁဝ်း ၵမ်းမႃးပႂ်ႉဝၼ်းဝႃႈ ၼႃႇ။ ပႂ်ႉဝၼ်းၼႆႉၵေႃႈ ငၢႆႈငၢႆႈ ၼႃႇ၊ ပိၼ်ႇၵၼ်ၵူႈဝၼ်း ၵူႈဝၼ်းလႄႈ ပႂ်ႉဝၼ်းၼႆႉ ငၢႆႈငၢႆႈ ၼႃႇ။ ၵမ်းၼႆႉ ဢဝ်ယႃႈပွႆႇပၼ်ၵူၼ်းဝၢၼ်ႈႁဝ်းထႅင်ႈ၊ ၵူၼ်းဝၢၼ်ႈႁဝ်းမၵ်းယႃႈထႅင်ႈ၊ ၵမ်းၼႆႉ ဢမ်ႇၸၢင်ႈႁဵတ်းသင် ဢဝ်တၢင်းၶိုၼ်ႈယႂ်ႇၼၼ်ႉ ၼႃႇ။ ၵူၼ်းၼုမ်ႇႁဝ်း ပိူၼ်ႈပႆႇမၵ်းယႃႈ ပိူၼ်ႈဢဝ်ႁဵတ်းသိုၵ်းၵႂႃႇထႅင်ႈ။ ပိူၼ်ႈမၵ်းယႃႈမႃးၵေႃႈ ၽႃႈဝၢင်းၵေႃႈၵႂႃႇဢႃႈ။ ၵူၼ်းထဝ်ႈၵူၼ်းၵႄႇၵေႃႈ မၵ်းယႃႈသူၼ်ႇတိၼ်ၼွၵ်ႈၵူၼ်းဢၼ်ၼႆႉ ယႃႈမႃႉယႃႈလမ် ပိူဝ်ႈၵိၼ်ငၢႆႈ သိုဝ်ႉငၢႆႈ ၶၢႆၶၢတ်ႇ တေႁႂ်ႈပူၵ်းပွင်ၽႃႉၸၢတ်ႈပၢၼ်တႆးၶႃႈ။ ဝၢၼ်ႈႁဝ်းလႆႈၵိုတ်းၵူၼ်းထဝ်ႈ ပႂ်ႉႁိူၼ်း ပႂ်ႉလုၵ်ႈဢွၼ်ႇၼႆၶႃႈၼေႃႈ။ မၼ်းမိူၼ်ၼၼ်လႄႈၶႃႈ မိူဝ်ႈလဵဝ်ၼမ်ၼႃႇ သူၸဝ်ႈတူၺ်းၶႃႈ။ လၢႆးၶႃႈႁဝ်းၼႆႉ ၵူႈပွၵ်ႈၼႆႉ ထုင်ႉယိူင်းၼႆႉ ပေႃးၵိုတ်းဢိုတ်းဢိုတ်း ပေႃးတေပဵၼ်ဝဵင်းဢႃႈ။ မိူဝ်ႈလဵဝ်ၼႆႉ ၵိုတ်းဢဝ်လၢႆလင်ႁိူၼ်းၵူၺ်းလႃႈ ၼႃႈ။ ဝၢၼ်ႈဢၼ် ဝၢၼ်ႈဢွၼ်ႇဝၢၼ်ႈဢိတ်း မိူၼ်ၸိူင်ႉၼင်ႇ ဝၢၼ်ႈမႂ်ႇၼွင်လူင်ဝႃႈ ဝၢၼ်ႈၽၢႆဝႃႈ ဝၢၼ်ႈဢၼ်ၼၼ်ႉ ဝၢၼ်ႈဝိတ်ႉဝၢၼ်ႈဝတ်ႉၼၼ်ႉၼႃႇ ဢမ်ႇလိူဝ်သင်ဢဝ်မူတ်းလႄႈ ၼႃႈ။ ၵိုတ်းလင်ႁိူၼ်း 18 လင် သီႇႁႃႈလင်ၼႆႉ ယူႇၵေႃႈ ၵမ်းၵမ်း သႂ်ႇသိူဝ်ႈၶူဝ်းသိူဝ်ႈၵၢၼ်ၶဝ်ႈဝၢၼ်ႈမႃး ၵူၼ်းဝၢၼ်ႈၵေႃႈ ဢမ်ႇမီးလွင်ႈဢုၼ်ႇၸႂ်။ ၵမ်းမၢၼ်ႈမႃး ၵမ်းၸုမ်းၼႆႉမႃး ၵူၼ်းမိူင်းဢမ်ႇမီးဢုၼ်ႇၸႂ် ပၢႆႈမိူဝ်း ယူႇၵေႃႈဢမ်ႇၵျေႃႇၼႆ ပၢႆႈႁႃၸွမ်းၶႅပ်ႇဝဵင်း။ ၵမ်းၼႆႉ ၶဝ်ႈမႃးၼႂ်းၸွမ်းၶႅပ်ႇဝဵင်း မီးၵၢၼ်မီးငၢၼ်းတႄႉတႄႉ တေမိူဝ်းႁဵတ်း ႁႃႁဵတ်းၵိၼ်ဝၢၼ်ႈၼွၵ်ႈၵေႃႈ သမ်ႉဢမ်ႇမီးလွင်ႈႁူမ်ႇလူမ်ႈ ၼႃႈ။ ဢွၼ်ၵၼ်မႃးယူႇၸွမ်းၽင်ႇဝဵင်း ၸွမ်းၶႅပ်ႇဝဵင်းၼႆ လုၵ်ႈလၢင်းဢၼ်လဵင်ႉလႆႈၵေႃႈလဵင်ႉမိူဝ်း ဢၼ်လဵင်ႉလႆႈၵေႃႈမႃးလႃႈ မႃးလႃႈၼႆ။ မႃးတူၺ်းၼႆ မိူဝ်ႈလဵဝ်ၼႆႉ ၵူၼ်းထဝ်ႈၼႆႉ ပေႃးၵိုၼ်းဢိုဝ်ႈမိူင်းထႆးၼႆႉ ၼႃႈ ၵူႈပွၵ်ႈတႄႉ ဢမ်ႇလႆႈႁၼ်ၵူၼ်းထဝ်ႈ ဢမ်ႇၸၢင်ႈမႃးၶႃႈလႄႈ ၵူၼ်းထဝ်ႈၼႆႉၼႃႈ ဝတ်းဝႆႉၵေႃႈ ပိူၼ်ႈႁဵတ်းပၼ်ၼႆ ၵႂၢမ်းမၼ်းၵေႃႈ ဢမ်ႇႁူႉ ႁဵတ်းၵၢၼ်ႁဵတ်းငၢၼ်း ပိူၼ်ႈဢဝ်ၼႆ မၼ်းဢမ်ႇၸၢင်ႈမႃးသင် ၵူၼ်းထဝ်ႈၼႆႉ ၼႃႈ။ ၵူၺ်းၵႃႈ လုၵ်ႈလၢၼ်မၼ်း ဢမ်ႇၸၢင်ႈမိူဝ်းယဝ်ႉလႄႈ မၼ်းၵေႃႈလႆႈမႃးၶႃႈ မႃးယဝ်ႉၵေႃႈ ၶႂ်ႈမိူဝ်းၼႃႈ ၼႃႈ ၶႂ်ႈမိူဝ်းၵေႃႈ ၵမ်းၼႆႉ ပေႃးလုၵ်ႈလၢၼ်မိူဝ်းတုၵ်ႉၶ ၼႃႈ မီးၽႂ်ႁဵတ်းလဵင်ႉဢဝ်ၼႃႈ ႁႅင်းသဵင်ႈဢဝ်လူး ၼႃႈ။ ဢၼ်ၼၼ်ႉၼႃႈ ဢဵၼ်ႁႅင်းတႆးႁဝ်းၶႃႈၼႃႈ ၼႃႈ။ တႄႇဝႃႈ ၵူၼ်းလူင်တႆးႁဝ်းၼႆႉ ၶႃႈထၢင်ႇၼႆႉ ၶဝ်တေဢမ်ႇဝူၼ်ႉၼႃႈ မၢင်ၵေႃႉၼႆႉ ႁဝ်းၶႃႈမႃးတူၺ်းၼႆႉၼႃႈ ၶဝ်တေဢမ်ႇဝူၼ်ႉ မိူၼ်ၸိူင်ႉၸဝ်ႈၽႃႉၸိူဝ်းၼႆႉ ၶဝ်တေဢမ်ႇဝူၼ်ႉၼႃႈ ဝႃႈတႆးၼႆႉ တေပဵၼ်သင်ၼႆ ၶဝ်ဝူၼ်ႉဝႃႈ လုၵ်ႈၵေႃႈလႆႈ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း သႅင်ၼင်ႇသႅင် တၢင်းၼႅင်ႈ ဢမ်ႇလူဝ်ႇမီးသင်မႃး ႁဵတ်းပွႆးပၢင်ၶႅၵ်ႇပၼ်ၼႆ ၵိုၼ်းဢိုဝ်ႈ ၼႃႈ။ ၸွမ်းဝၢင်းႁိူၼ်းဢဝ် လုၵ်ႈၼွင်ႉတပႄး ပႂ်ႉ 24 ၸူဝ်ႈမူင်း ဢမ်ႇလူဝ်ႇသင်ဢဝ် ဢၢႆႈၼႃႈ မိူဝ်ႈပဵၼ်ၽွၼ်း ၵဵပ်းၶွၼ်ႇဢဝ် ဢၢႆႈ သင်ႇၵႂႃႇႁႄ 1 လိူၼ် ၼၼ်ႉၵေႃႈ လၢႆဝၼ်း သူင်ႇငိုၼ်းၶိုၼ်ႈမႃးႁႄ ၼႃႈ။ ပေႃးၵေႃႉသင်ႇၵႂႃႇ ၵဵပ်းမႃးတီႈၼႆႈ 100 သႅၼ် မၼ်းၵေႃႈႁၢႆ 150၊ 50 သႅၼ် ၵိၼ်တႃႇမၼ်း 100 သႅၼ် ဢဝ်မႃးၼႆ ႁဵတ်းၼႆၵေႃႈမီးၶႃႈ။ ပီႈၼွင်ႉၶဝ် တႅမ်ႈမႃးၵၼ်ၼေႃႈ၊ ဢၢၼ်ႇၶၢဝ်ႇတၢင်ႇမိူင်းလႄႈ ၸႂ်တူၵ်းၼႃႇၼႃႇၶႃႈ။ ဢေႃႈၶႃႈ ဢၼ်ႁဝ်းၸႂ်တူၵ်းၼၼ်ႉလႄႈ ႁဝ်းၸႂ်ႁိုဝ်လႄႈၸႂ်တူၵ်းၼႃႇ၊ ႁဝ်းၸႂ်တူၵ်းယွၼ်ႉၵူၼ်းလူင်ႁဝ်းႁဵတ်းၵၢၼ်ၼႆၶႃႈ တီႈတႄႉမၼ်းၼႃႇ ႁဝ်းၸႂ်တူၵ်းတီႈၼႆႈ။ တီႈလိူဝ်ၼႆႉ ဢဝ်သိုၵ်းၼႆႉ ၵဵပ်းဢဝ်ၵူႈပီ သူၸဝ်ႈဝူၼ်ႉဝႆႉၶႃႈလူး၊ ၵဵပ်းဢဝ်ၵူႈပီ ၼႃႇ၊ 1 ပီၼႆႉ လၢႆၵေႃႉ ဢၼ်ၵႂႃႇၸိူဝ်းၼၼ်ႉၼႆႉ ၶိုၼ်းပွၵ်ႈမႃးၵေႃႈ ဢမ်ႇပေႃးမီးၶႃႈ၊ လိူဝ်သေလၵ်ႉပၢႆႈၼႆႉ မၼ်းၸႂ်တူၵ်းလႄႈၸိုင်ႁိုဝ်။ ၵဵပ်းၵူႈပီၼမ်ၼႃႇ ဝႃႈၼႂ်းသိုၵ်းၼႆႉ ဢမ်ႇၸႂ်ႈဝႃႈမီးၼမ် မၼ်းလူဝ်ႇၽွမ်ႉၵၼ်ၼႆၵေႃႈ ၵႅတ်ႇၶႄၼႃႈလိၼ်ႁဝ်းၵူၺ်း ၼႃႇ။ ပေႃးဢုပ်ႇၵၢၼ်မိူင်းၼႆၵေႃႈ ဢုပ်ႇၶေႃႈသဵင်လဵဝ်ၵၼ်၊ ပေႃးဢဝ်ၵၢၼ်သိုၵ်းၼႆၵေႃႈ ႁူမ်ႈၵၼ်ၼႂ်းတိုၵ်းဢႃႈ။ ဢၼ်ၼႆႉတႄႉ ႁဝ်းတေဢမ်ႇၸႂ်တူၵ်း ၼႃႇ၊ ႁဝ်းတေဢမ်ႇၸႂ်တူၵ်း။ မိူဝ်ႈတၢင်းၼႆႉ ၵူၼ်းမီးငိုၼ်းဢၼ်ယူႇတၢင်းမိူင်းထႆးၼႆႉၼႃႇ ယူႇတၢင်းမိူင်းၶႄႇၼႆႉၼႃႇ မိူဝ်းသိုဝ်ႉဝႆႉ တီႈလိၼ်တီႈႁႆႈတီႈၼႃးၼႆႉ ဝၢၼ်ႈၼွၵ်ႈၼႃးပၢင်ႇ တေႃႇပေႃးထိုင်ၼႂ်းဝဵင်းၼႆႉ သိုဝ်ႉဝႆႉ သိုဝ်ႉဝႆႉ ဢၼ်မိူဝ်း ဢဝ်မီးငိုၼ်းၼႆႉ ဢၼ်မိူဝ်းပူၵ်းပွင်ဢႃႈ ၼႃႇ။ တေသိုဝ်ႉမၼ်းၵေႃႈ ဢၼ်မိူဝ်းႁဵတ်းႁိူၼ်း ဢုတ်ႇႁိူၼ်း တႅၵ်ႇဢုတ်ႇတႅၵ်ႇဝႃးယူႇ မီးလူတ်ႉၵႃးၼႆၶီႇ တႃႇတေမိူဝ်းပူၵ်းပွင်ဝၢၼ်ႈမိူင်းႁဝ်းၼၼ်ႉၼႃႇ။ မိူၼ်ၸိူင်ႉႁဝ်းဝႃႈ ၼႂ်းဝၢၼ်ႈၼႆႉ မီးလင်ႁိူၼ်း 100 လင်ၼႃႇ တင်း 100 လင် ပဵၼ်ႁိူၼ်းၶွင်သွင်ၸၼ်ႉ သွင်ၸၼ်ႉ ႁိူၼ်းတႅၵ်ႇဢုတ်ႇတႅၵ်ႇဝႃး လူတ်ႉၵႃးၶပ်ႉယႂ်ႇၼႆႉ မၼ်းၶိုၼ်ႈယႂ်ႇၶႃႈၼႃႇ မိူၼ်ဝဵင်းႁဝ်းၶႃႈလူး ၼႆၼႃႇ။ ၵမ်းၼႆႉ သဵၼ်ႈတၢင်းႁဝ်း မီးငိုၼ်းၼမ်မႃးၼႆ ၸူႉႁဵတ်းသဵၼ်ႈတၢင်း ႁႂ်ႈသဵၼ်ႈတၢင်းႁဝ်း ပေႃးလိူမ်ႈယၢတ်ႈယၢတ်ႈလႆႈၼႆ မၼ်းၶႅမ်ႉၼႃႇၶႃႈလႃႈ။ သင်ႁဝ်းမီးလွင်ႈႁူမ်ႇလူမ်ႈ ဝႃႈႁဝ်းမႃးယူႇမိူင်းပိူၼ်ႈၼႃႇ ယူႇမိူင်းၶႄႇၵေႃႈယဝ်ႉ ယူႇမိူင်းထႆးၵေႃႈယဝ်ႉ တႃႇႁဝ်းတေမီးတီႈလိၼ် တီႈႁႆႈတီႈၼႃး မုင်ႈသုတ်းႁူသုတ်းတႃ ဢမ်ႇၸၢင်ႈႁႃလႆႈလႄႈၶႃႈ ၼႃႇ။ တႃႇႁႂ်ႈၵိူတ်ႇမႂ်ႇၵေႃႈဢမ်ႇလႆႈ တီႈလိၼ်ၼႆႉ ၵႃႈၼႃႇမိူင်းပိူၼ်ႈႁမ်ႉ ဢမ်ႇလႆႈ။ ယဝ်ႉၵေႃႈလႆႈၵေႃႈ တေႃႇႁႂ်ႈမီးငိုၼ်းသိုဝ်ႉၵေႃႈ တေလႆႈဢဝ်ၵႃႈဝႃႈသိုဝ်ႉဝႃႈ ပၼ်မူၼ်ႈယဝ်ႉဢႃႈ ယူႇၵႂႃႇတင်းၸူဝ်ႈတင်းၸၢတ်ႈႁဝ်းဢႃႈ ၼႃႇ။ ၵူၺ်းၵႃႈ မၼ်းမီးတီႈလီမၼ်း မီးႁႃႉ မၼ်းမီးလွင်ႈႁူမ်ႇလူမ်ႈၵၼ်ၼႃႇၼႆႁႃႉ။ ပီႈၼွင်ႉႁဝ်းလႄႈ ပၢင်လိူၵ်ႈတင်ႈမိူင်းထႆး ၶႃႈလူး ပီႈၸွမ်ၼႃႇၶႃႈၼေႃႈ။ ဢေႃႈၶႃႈ ပၢင်လိူၵ်ႈတင်ႈမိူင်းထႆးတႄႉ မိူဝ်ႈလဵဝ်ၼႆႉ ၽၢႆႇၸတ်းၵၢၼ်လိူၵ်ႈတင်ႈမိူင်းထႆးၶဝ် လူင်းလၢႆးမိုဝ်းႁပ်ႉႁွင်းတႅၼ်းၽွင်းဢေႃႈၶႃႈၼေႃႈ။ ၶဝ်တေႁပ်ႉႁွင်းတႅၼ်းၽွင်း ယဝ်ႉၵေႃႈ ၶဝ်တေတင်ႈလွင်ႈပွင်ၸိုင်ႈဢေႃႈၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉၶူၺ်းၵၼ်ၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးလၢတ်ႈလွင်ႈမိူင်းႁဝ်းၶႃႈၼေႃႈ။ လၢတ်ႈလွင်ႈမိူင်းႁဝ်းၶႃႈ မၼ်းၸိူင်ႉႁိုဝ်ၼႆ မၼ်းလီၸႂ်လဵၵ်ႉၶႃႈ။ ႁဝ်းၵိူတ်ႇပဵၼ်တႆး ႁဝ်းၺႃးၽူႈၼမ်း တီႈဝႅၵ်ႇၶႃတႆး ႁႃၵိၼ်လဵင်ႉတွင်ႉၸဝ်ႈၵဝ်ႇၼႆႉ ႁဝ်းလီသေလၢႆတီႈၼႆႈၼႃႇ။ ႁဝ်းလီၸႂ်လဵၵ်ႉတီႈၼႆႈ ႁဝ်းပဵၼ်တႆးၼႆႉၼႃႇ။ ႁဝ်းဢမ်ႇၸႂ်ႈဝႃႈ ႁဝ်းပဵၼ်တႆးၶီႈၵူဝ်ၶီႈယၢၼ်ႇ ၸႂ်ႈ ႁဝ်းတူၺ်းလၢႆးႁဵတ်းလၢႆးသၢင်ႈၼၼ်ႉ မၼ်းၵႂႃႇတၢင်းၼႃႈ မၼ်းႁၼ်ဝႆႉ ဢၼႃႇၵၢတ်ႈႁဝ်းတေပဵၼ်ၸိူင်ႉၼႆ မၼ်းႁၼ်ဝႆႉ။ ၸင်ႇလႆႈဝႃႈ မၼ်းႁႃလိူၵ်ႈသဵၼ်ႈတၢင်း တီႈတေလိူၵ်ႈႁႂ်ႈလႆႈ။ သူၸဝ်ႈတူၺ်းၶႃႈလႄႈ ၵူၼ်းမီးငိုၼ်းမိူင်းထႆး မိူင်းဢၼ်ပိူၼ်ႈမီးငိုၼ်းၼႆႉ မႃးယူႇမိူင်းထႆး မိူင်းၶႄႇၸိူဝ်းၼႆႉ ႁႂ်ႈဝႃႈမီးၼမ်ႉၸႂ် ၶႂ်ႈမိူဝ်းလူင်းတိုၼ်းလၢင်းမိူင်းႁဝ်း မၼ်းလႆႈမီးၽႂ်ဢႃႈ။ ပေႃးဝႃႈမီးၵူၼ်းမီးငိုၼ်းၸိူဝ်းၼႆႉ မိူဝ်းလူင်းတိုၼ်းလၢင်းၼႂ်းမိူင်းႁဝ်းၼႆႉ ၽႂ်တေမႃး ၶႄႇၼႃႇတေမႃး။ ပေႃးၶႄႇမႃးပုပ်ႉၼႆ ဢဝ်ၵူၼ်းၶွင်မၼ်းမႃးၶႃႈလူး။ တီႈၼႃးသူ တီႈႁႆႈသူ တီႈသူၼ်သူ သိုဝ်ႉဢဝ်ဢႃႈ။ ၵႃႈၵႃႈပေႃးပေႃး သိုဝ်ႉဢဝ် ႁဵတ်းသူၼ်။ ထႅင်ႈဢိင်ၵေႃႈ သိုဝ်ႉဢဝ်လုၵ်ႈၵေႃႈလွႆႁဝ်းၵေႃႈ ၶၢႆၵိၼ်လိၼ်မၼ်းထႅင်ႈဢႃႈၼႃႇ။ ပႃႇမႆႉႁဝ်း ၶူဝ်းၶွင်ႁဝ်း ပိူၼ်ႈမီးငိုၼ်းတၢင်ႇမိူင်းလႆႈ တေမီး ၵမ်းၼၼ်ႉ တႆးႁဝ်းမီးငိုၼ်းၼမ် ၸၢင်ႈမိူဝ်းၼႃႇ ၵမ်းၼၼ်ႉၼႃႇ ၼႃႇ။ မိူဝ်းပုပ်ႉၼႃႇ လုၵ်ႈၸၢႆးသူ တူၵ်းၼႃႈႁိူၼ်း ႁၢပ်ႇၵၢၼ်သိုဝ်ႉၸႃႉယဝ်ႉဢႃႈ။ ထႅင်ႈလၢႆပီ တေပွႆႇ ပွႆႇ ၼႃႇ။ ၵမ်းၼႆႉ မီးငိုၼ်းၼႃႇ မိူဝ်းတင်ႈတုၵ်းသုၵ်းၵၼ်ဝႆႉ ႁႂ်ႈမီးတပ်ႉသိုၵ်းၵၼ် ႁူမ်ႇလူမ်ႈမၼ်းၼႃႇ။ ၸုမ်းၼႆႉၵေႃႈၵဵပ်းၶွၼ်ႇ မၢၼ်ႈၵေႃႈၵဵပ်း ပျီႇတူႉၸိတ်ႉၵေႃႈၵဵပ်း ၸုမ်းၼၼ်ႉၵေႃႈၵဵပ်း ၸုမ်းၼၼ်ႉၵေႃႈၵဵပ်း ၵႃႈလၢႆလိူၼ်လၢႆဝၼ်း လုၵ်ႈၸၢင်ႈၼႆႉ ဢမ်ႇၶႂ်ႈၸၢင်ႈၸၢင်ႈလႆႈၵမ်းၼႆႉ လုၵ်ႈၼွင်ႉဢမ်ႇၶႂ်ႈၸၢင်ႈၸၢင်ႈၵမ်းၼႆႉ ၵႃႈလႆႈယႃႉ ၶူင်းၵၢၼ်ႁူင်းငၢၼ်းပၢႆႈ ၼႃႇ။ မီးၼမ်လၢႆယဝ်ႉ ဢၼ်မိူဝ်းလူင်းတိုၼ်းလၢင်းၼႆႉ မၢင်ၵေႃႉ ဢၼ်မိူဝ်းပေႃႉမၢၵ်ႇဢုတ်ႇၶၢႆ ၵမ်းလိုၼ်းသုတ်းမႃး လႆႈၶၢႆဝႃႈ ၶိူင်ႈပေႃႉမၢၵ်ႇဢုတ်ႇၼႆႉ ပၢႆႈၶိုၼ်းၼႃႇ ၼႃႇ။ မၢင်ၵေႃႉ လူင်းတိုၼ်းလၢင်း တေလဵင်ႉၵႆႇလဵင်ႉပဵတ်းဢႃႈ ဢၼ်ၵဵပ်းၶၢႆၶၢႆဢႃႈ ၵမ်းလိုၼ်းသုတ်း ၵႆႇလဝ်ႈၵႆႇၵေႃႈ ႁၢမ်းၵႆႇၵေႃႈ ၶၢႆပႃးၵႆႇပႃးသင် ယွၼ်ႉႁႃ ၵူၼ်းယွၼ်းၼမ်ၼႃႇၶႃႈၼႃႇ။ ငိုၼ်းၼႆႉ ပႆႇလႆႈသႂ်ႇထူင် ဢၼ်တိုၼ်းလၢင်းႁဝ်းၵႂႃႇသိုဝ်ႉ ၵူႈၸိူဝ်ႉၵူႈလွင်ႈ ပႆႇလႆႈမႃးသႂ်ႇထူင်ႁဝ်း ပိူၼ်ႈပေႃးမႃးယွၼ်းဢဝ်ၼႃႇ ၼႃႇ ၼမ်ႉယၢၼ်ၼၼ်ႉၵေႃႈ မီးၼႂ်းပိူၼ်ႈဢဝ်ၼေႃႈ။ ဢၼ်ၼႆႉၶႃႈၼႃႇ ၸင်ႇဝႃႈ ႁဵတ်းႁႂ်ႈၶိူဝ်းႁဝ်းၶႃႈ ၵူၼ်းမီးငိုၼ်း ဢမ်ႇၸၢင်ႈမိူဝ်းလူင်းတိုၼ်းလၢင်းၼႆ။ ပေႃးၵူၼ်းမီးငိုၼ်း ဢမ်ႇမိူဝ်းၼႆ ၽႂ်တေ ၵူၼ်းၽၢၼ်ႁဝ်း ၸင်ႇတေမီးၵၢၼ် မီးၵၢၼ်လၢႆၶႃႈလႄႈ ၼႃႇ။ ၵၢၼ်ႁူဝ်ၶူဝ်သႃႇ ၵၢၼ်ႁႆႈၵၢၼ်ၼႃးႁဝ်းၼၼ်ႉ ၼမ်ၼႃႇ။ တႄႇဝႃႈ ဢၼ်ပိူၼ်ႈမီးၵေႃႈမီးတႄႉ ဢၼ်မီးၵေႃႈမီးတႄႉ ဢၼ်မီးဢမ်ႇၸၢင်ႈမီးလႆႈ ယွၼ်ႉၼၼ်ၼႆႉ ပေႃးမၼ်းမီးၼႆ ပေႃးမၼ်းမီးငိုၼ်းၼႆ တႃႇတေၵႂႃႇလူင်းတိုၼ်းလၢင်း ႁဵတ်းၼမ်ၼမ်ၼႆၵေႃႈ ပဵၼ်ၼီႈပဵၼ်ၶွတ်ႇဢႃႈၼႃႇ။ ႁဝ်းယိုတ်းလႅင်းႁဵတ်းၵေႃႈ ၶဝ်ႈၶႄႇၼႃႇ တႆးဝႃႈႁဵတ်းၼမ်ၼမ်ၼႃႇ ၶဝ်ႈၶႄႇၶဝ်ႈၶၢပ်ႇၼႃႇ ႁဵတ်းၼမ်ၼမ်။ ဢဝ်ငိုၼ်းပိူၼ်ႈမႃးၵေႃႈႁဵတ်း ၵမ်းလိုၼ်းသုတ်းမႃး ၽိူဝ်ႇမႃးၶၢႆ မီးၵႃႈမီးၶၼ်ၼႆ ၸူမ်ဢဝ်ၶႃႈလႃႇ ၵမ်းၼႆႉ ၼီႈၵေႃႈလူဝ်ႇတႅၼ်းၼႃႇ ဢဝ်ၼီႈမိူင်းႁဝ်းၸိူင်ႉႁိုဝ် ၶီႈၶွၼ်ႇမၼ်းၼႃႇ ၶီႈဢွၵ်ႇ ၶီႈၶွၼ်ႇမၼ်း ငိုၼ်းတူဝ်မၼ်း ၶိုၼ်ႈၽႃႉၶိုၼ်ႈမွၵ်ႇၼႆၶႃႈၼႃႇ။ တႄႇဝႃႈ မၼ်းၸူမ်ၼႆႉ ဢဝ်လႆႈၶႃႈၼႃႇ ပေႃးႁဵတ်းႁႂ်ႈပဵၼ်ၼႆ ပေႃးၵႂႃႇႁဵတ်းႁႂ်ႈပဵၼ်ၵေႃႈ တင်းလီ ပေႃးႁဵတ်းႁႂ်ႈပဵၼ်ပုပ်ႉၼႆ ဢၼ်လူဝ်ႇၵိုတ်းၵေႃႈၼမ် ဢၼ်လူဝ်ႇထၢမ်ၵေႃႈလိူင်ၼႆ ၵမ်းၼႆႉ ၵႃႈၶၼ်မၼ်း လူဝ်ႇၶၢႆဢွၵ်ႇမႃး မီးၵူၼ်းသိုဝ်ႉၼႆ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၸဝ်ႈၶဝ်ၶႄႇမိူင်းႁဝ်း တဵမ်ဝႆႉၼႂ်းၶွင်ၽၢႆႇမၼ်းၶႃႈၼႃႇ မိူဝ်ႈလဵဝ်ၼႆႉၼႃႇ သူင်ႇဢဝ်တၢင်းမိူင်းၶႄႇၵေႃႈ ဢမ်ႇၸၢင်ႈလႆႈတႄႉ သူင်ႇဢဝ်မိူင်းထႆး ဢဝ်ၼႂ်းထႆး မၢၼ်ႈဢမ်ႇပိုတ်ႇပၼ်ႁႂ်ႈၼႆ မႃးယၢပ်ႇထႅင်ႈၼႆ ၵမ်ဝႆႉၼႂ်းမိုဝ်းမိူဝ်ႈလဵဝ်ၼႆႉၼႃႇ။ တေပဵၼ်ငိုၼ်းႁႃႉ တေပဵၼ်မေႃႈထမ်ႇႁူႉတၢင်းၼႃႈ။ ဢၼ်ၼၼ်ႉၸိူင်ႉၼႆ မၼ်းၵိူတ်ႇၶိုၼ်ႈၼႂ်းယွၼ်ႉပိူဝ်ႈသင်လႃႇၼႆ ၸဝ်ႈသထေးမၼ်းယူႇလႆႈၼႃႇ ၸဝ်ႈသထေးမၼ်းယူႇလႆႈ ၽႂ်တေမိူဝ်းႁပ်ႉသိုဝ်ႉၶဝ်လႃႇ မီးၽႂ်ႁပ်ႉသိုဝ်ႉ။ ၵေႃႈၼႆ ပေႃးၵူၼ်းမီးငိုၼ်းႁဝ်းယူႇလႆႈၼႃႇ ၵူၼ်းမီးငိုၼ်းႁဝ်းပၢႆႈတၢင်းမိူင်း ဢၼ်ပိူၼ်ႈမီးငိုၼ်းၵေႃႈ ပဝ်ႇပဝ်ႇသူတ်းသူတ်း ယူႇၸွမ်းၵႄႈၵၢင်သိုၵ်းဢေႃႈ ယူႇဝႃႈႁႂ်ႈၼႃႇ ပိူၼ်ႈယူႇလႆႈ မၢင်ၵေႃႉ ၸမ်သိုၵ်းမၢၼ်ႈၵေႃႈ ပၼ်ႁႅင်းသိုၵ်းမၢၼ်ႈၼႆ ၸမ်ၸုမ်းလႂ်ၵေႃႈ ပၼ်ႁႅင်းၸုမ်းၼၼ်ႉၼႆ ယူႇၵၼ်လႆႈဢေႃႈ။ မၢင်ၵေႃႉၵေႃႈ ယူႇလႆႈဢေႃႈ ၼႃႇ။ ၵေႃႈမၼ်းဢေႇလူင်းဢႃႈ တီႈၼႆႈ ႁဝ်းဝႃႈၼေႃႈ တႄႇဝႃႈ ဢၼ်တႄႉတႄႉၼႆႉ ၵူၼ်းမီးငိုၼ်းၼႂ်းမိူင်းၶႄႇမိူင်းထႆးၼႆႉ မၼ်းၼမ်ၼႃႇ ၶႂ်ႈမိူဝ်းၽွမ်ႉ တေလူင်းတိုၼ်းလၢင်းမိူင်းႁဝ်းၼႆႉ ၵေႃႈႁဝ်းၶၢတ်ႇလွင်ႈလဵဝ်ဢႃႈ ၼႃႇ ႁဝ်းၶၢတ်ႇလွင်ႈႁူမ်ႇလူမ်ႈၼႆႉ တႆးႁဝ်းၼႆႉ ၶၢတ်ႇလွင်ႈႁူမ်ႇလူမ်ႈ ၵူႈပွၵ်ႈတႄႉ လွင်ႈႁူမ်ႇလူမ်ႈႁဝ်း ႁဝ်းဝႃႈ မၼ်းလႆႈၵူဝ်မၢၼ်ႈတၢင်းလဵဝ် လူၵူႈပွၵ်ႈၵၼ်ၼေႃႈ။ ပိူဝ်ႈတၢင်းႁွင်ႇၼႆႉၵေႃႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈၼႆႉၵေႃႈ ဢမ်ႇလႆႈၵူဝ်မၢၼ်ႈၼေႃႈ ၵႃႉၵႃႉၶၢႆၶၢႆ မီးလၢႆၸုမ်းလူး မိူဝ်ႈၼၼ်ႉၼႃႇ တၢင်ႇၸုမ်းၵေႃႈ ဢမ်ႇႁတ်းပေႉၵိၼ်တႆးၼႃႇ မိူဝ်ႈၼၼ်ႉ တႆးတိုၵ်ႉမီးႁႅင်းလူး။ ၵမ်းၼႆႉ တၢင်းၸၢၼ်းၼႆႉၵေႃႈ ပေႃးတၢင်ႇမိူင်းၵွၼ်းၶေႃ မိူဝ်ႈၼၼ်ႉၼႃႇ တၢင်း RCSS မႃးလူင်းလၢႆးမိုဝ်း NCA တၢင်းမၢၼ်ႈၼႆႉၵေႃႈ ဢမ်ႇလႆႈၵူဝ်သင်ဢႃႈ မီးၸုမ်းလႂ်မႃးၵဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵေႃႈႁိုဝ်ၸႂ်ႁဝ်း တၢင်ႇၶဝ်ႈၶဵင်ႇၵေႃႈ တိုၵ်ႉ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  ၵႂႃႇၶၢႆဝႃႈၼႆ ၵႂႃႇထိုင်တီႈဝဵင်းဢေႃႈ။ ၵႃႈၶၼ်ၵႃႈၼႆႉ ဝႃႈသူၶၢႆ ၶၢႆဢမ်ႇၶၢႆၵေႃႈ ၽၢၵ်ႇၶဝ်ဝႆႉ ဝႃႈၽၢၵ်ႇၶဝ်သဵင်ႈၵႃႈၽၢၵ်ႇယဝ်ႉလူး။ တေဢဝ်မႃးၶိုၼ်း ဢမ်ႇၸၢင်ႈၵႃႈလႆႈၶၢႆပေႃး။ ၵႃႈၼႆႉဝႃႈ ၶၢႆၼႆ ၵမ်းၼႆႉ လူဝ်ႇမႃးၶိုၼ်းႁိူၼ်းၼႃႇ ဢမ်ႇၸၢင်ႈမႃး။ ပူၼ်ႉ 6 မူင်း ဢမ်ႇပၼ်ၶဝ်ႈ ဢမ်ႇပၼ်ဢွၵ်ႇလႄႈ ၼွၼ်းၼႂ်းဝဵင်းၼႆႉၶိုၼ်းၼႆ ၼွၼ်းၼႂ်းဝဵင်းၼႆႉၶိုၼ်းၼႆ ၽုင်ႇလုၵ်ႉမူတ်းတဵမ်ၸဝ်ႉၼႆ သဵင်ႈငိုၼ်းထႅင်ႈလူးၶဝ် ၼွၼ်းတေၼွၼ်းလၢႆလၢႆ။ ဢၼ်ၼႆႉ ၶၼၢတ်ႈႁဝ်းတႆးႁဝ်းၼႆႉ တႃႇတေၶိုၼ်ႈယႂ်ႇၼႆႉ ပိၵ်ႉပႅတ်ႈသဵၼ်ႈတၢင်းၶိုၼ်ႈယႂ်ႇၼႆႉ ၼႃႇ။ တႄႉတႄႉၼႆႉ ႁဵတ်းၵၢၼ်ၼႆႉ 24 ၸူဝ်ႈမူင်း မိူဝ်ႈၶႂ်ႈၵႂႃႇၼႆႉၵႂႃႇလႃႈ လွင်ႈႁူမ်ႇလူမ်ႈၼႆႉ ႁဝ်းဢဝ်ပၼ်ၼေႃႈ လူမ်ႈမႆႈၸႂ်ႁႃႉ ဢမ်ႇၸႂ်ႈၶႃႈလူး။ ၵႂႃႇလူဝ်ႇၶဝ်ႈဝၢၼ်ႈဢဝ် မႃၼေႃႈ တင်းဝၢၼ်ႈႁဝ်းဢႃႈ ႁဝ်းၵိူတ်ႇၼႂ်းဝၢၼ်ႈၼၼ်ႉ ယႂ်ႇၼႂ်းဝၢၼ်ႈၼၼ်ႉ ႁဝ်းလူဝ်ႇမိူဝ်းၵႂႃႇၼႆႉ ပူၼ်ႉၶၢဝ်းယၢမ်းၶဝ်ႈဝၢၼ်ႈသူဝႃႈ ႁဵတ်းၼႆၵေႃႈမီးၼႃႇ။ ဝႃႈတႄႉၵေႃႈ ၸိုင်ၶိုၼ်ႈယႂ်ႇ လူဝ်ႇၼႅတ်ႈၵႂႃႇၼႅတ်ႈမႃး မၢင်ၵေႃႉလူဝ်ႇၵႂႃႇတၢင်းႁႆႈတၢင်းၼႃး မၢင်ၵေႃႉၼႆႉ ၵၢင်ၶမ်ႈၵၢင်ၶိုၼ်းၵေႃႈ လူဝ်ႇလုမ်းလႃးၸႂ်ၶႃႈၼႆႉ တူၺ်းၸႂ်ဝူဝ်းၸႂ်ၶႂၢႆးမၼ်းၼႆႉ ၵေႃႈမႃးပႂ်ႉမူပႂ်ႉၽၢၼ်းၼႆႉ ႁဵတ်းၼႆၼႃႇ ဝႃႈၼႆမႃး ဢမ်ႇၸႂ်ႈလႄႈ ၵူၺ်းၶၢဝ်းၼႆႉ ဢမ်ႇၶဝ်ႈဝၢၼ်ႈမႃး ဢမ်ႇလႆႈ ဝႃႈထိုင်ၶၢဝ်းၼႆႉ တိုၵ်ႉယူႇၼွၵ်ႈဝၢၼ်ႈ ဢမ်ႇလႆႈ ႁဵတ်းၼႆ ပေႃးပဵၼ်ၸိူင်ႉၼႆ လႄႈ မၼ်းၸႂ်ႈသဵၼ်ႈတၢင်းၶိုၼ်ႈယႂ်ႇၶႃႈလႄႈ ၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ် သိုၵ်းတႆးႁဝ်း ဢၼ်ပဵၼ်ၵူၼ်းလူင်မၼ်းၵေႃႈ ႁဝ်းဝႃႈၼေႃႈ ဢၼ်ႁၼ်ထူင်ငိုၼ်းပိူၼ်ႈပဵၼ်ယႂ်ႇၼႃႇ ဝၼ်းလိုၼ်းမိူဝ်းၼႃႈမႃးၼႆႉ ၸိုဝ်ႈသဵင်သူၸဝ်ႈ တေတႅမ်ႈဝႆႉၼႂ်းၸႃႇရၢင်းၼင်ႇမႃးၵူၺ်းဢႃႈ ၼႃႇ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ၵူၼ်းလူင်တႆးႁဝ်း လၢႆးႁဵတ်းၵၢၼ်မိူင်းတႆးၼႆႉၼႃႇ မၼ်းလိင်ႇလူင်းႁူၺ်ႈၵႂႃႇယဝ်ႉ မိူဝ်ႈလဵဝ်ၼႆႉၼႃႇ မၼ်းတူၵ်းလိုၼ်းၵႂႃႇတႄႉတႄႉၼႃႇ မၼ်းထွႆလင်ၵႂႃႇတႄႉတႄႉဢႃႈ။ သူၸဝ်ႈတူၺ်းၶႃႈ ဢၼ်ဝႃႈၼေႃႈ ၵူၼ်းၵိုၼ်းငိုၼ်းၶွၼ်ႇဢဝ်ၼႆႉ သူၸဝ်ႈတူၺ်းၶႃႈလူး မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၶေႉၶဵင်ႇၵၼ် တင်းပၢႆးမၢၵ်ႈမီးၼႃႇ ၶေႉၶဵင်ႇတင်းပၢႆးပိင်ႇၺႃႇ ၵူႈၸိူဝ်ႉၵူႈလွင်ႈၼႃႇ။ တႆးႁဝ်းသမ်ႉ ဢမ်ႇၶတ်းၸႂ်ပၼ်လွင်ႈႁူမ်ႇလူမ်ႈႁဝ်း ပေႃးၼႆၸိုင် ၵူၼ်းမီးငိုၼ်းၵေႃႈ ဢမ်ႇႁတ်းယူႇၼႃႇ၊ ၵူၼ်းဢၼ်ၵႂႃႇတၢင်ႇမိူင်းၵေႃႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း၊ ဢၼ်ယူႇဝႆႉၵေႃႈ ဢမ်ႇမီးလွင်ႈဢုၼ်ႇၸႂ်ၼႆ ဢွၼ်ၵၼ်ပၢႆႈၵႂႃႇ။ ဢၼ်ဝႃႈ ၵူၼ်းပၢႆႈမိူင်း ၵူၼ်းၵႂႃႇမိူင်းထႆးၼႆႉ ပဵၼ်ၵူၼ်းႁၼ်သုၼ်ႇတူဝ်၊ ၵူၼ်းၵႂႃႇမိူင်းထႆးၼႆႉ ပဵၼ်ၵူၼ်းၶီႈၵူဝ် မၼ်းဢမ်ႇၸႂ်ႈၶႃႈလူးၼႃႇ။ ဢၼ်ၵႂႃႇမိူင်းထႆးၼႆႉ တႄႉတႄႉၼႆႉ ၶဝ်ၵႂႃႇတၢင်ႇမိူင်းၼႆႉ ၶဝ်ၽွမ်ႉတႃႇတေဢဝ်ငိုၼ်းၼႆႉ မိူဝ်းလူင်းတိုၼ်းလၢင်းၼႂ်းမိူင်းၶဝ် ၶဝ်မီးငိုၼ်းဢႃႈ၊ ၶဝ်ႁႃငိုၼ်းၼႂ်းမိူင်းပိူၼ်ႈၼႆႉ ၶဝ်ႁႃငိုၼ်းၼႂ်းမိူင်းပိူၼ်ႈၼႆႉ တႃႇတေမိူဝ်းႁဵတ်းႁိူၼ်း တႃႇတေမိူဝ်းသိုဝ်ႉၵႃး တႃႇတေမိူဝ်းသိုဝ်ႉႁႆႈသိုဝ်ႉၼႃး မီးတူင်ႈလဵၵ်ႉႁႆႈ မီးတူင်ႈယႂ်ႇ ၶဝ်မီးယိူင်းဢၢၼ်းဢၼ်ၼႆႉသေမႃးၶႃႈ။ ၽိူဝ်ႇၶဝ်မႃးဢဝ် တၢင်းၼႆႉၵေႃႈ ပိူၼ်ႈပေႉၵိၼ်ဝႃႈ တၢင်းၼႆႉၵေႃႈ ပိူၼ်ႈတဵၵ်းတဵင် တၢင်းၼႆႉၵေႃႈ ၵဵပ်းသိုၵ်းၼႃႇ တၢင်းၼႆႉၵေႃႈ ၵဵပ်းၶွၼ်ႇၼႃႇ မႃး လုၵ်ႈဢွၼ်ႇႁဝ်း ဢမ်ႇၶႂ်ႈၸၢင်ႈယူႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပေႃးဢၢၼ်းႁဵတ်းသိုၵ်း ၵဵပ်းသိုၵ်း ၵဵပ်းၵူႈႁိူၼ်း ၵဵပ်းၵူႈၵေႃႉ မီးလွင်ႈၽဵင်ႇပဵင်း 2 ပီ 3 ပီ ပွႆႇၶိုၼ်းမိူဝ်း ႁင်းၽႂ်ႁင်းမၼ်းၼႃႇ။ ယႃႇပေဢဝ်ၵေႃႉၼႆႉ ယူႇၵႂႃႇ ယူႇ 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 ဢမ်ႇႁူႉတီႈပွၵ်ႈမၼ်း။ ၵေႃႉၼႆႉ ၶိုၼ်းၵႂႃႇတၢင်းလင်ၵေႃႈ ၶိုၼ်းၵႂႃႇယူႇ ယူႇႁၢႆလၢႆၵႂႃႇၼႂ်းသိုၵ်းဢိတ်း။ ဢၼ်ၼၼ်ႉ ဢမ်ႇၸႂ်ႈသဵၼ်ႈတၢင်းဢွၵ်ႇၼႃႇ။ ပေႃးႁဵတ်းသိုၵ်းဢႃႈ ႁဵတ်းမိူၼ်ၸိူင်ႉပိူင်လီလီ ပေႃးႁဵတ်းသိုၵ်းတႆးၼႆႉ လူဝ်ႇမီးသိုၵ်းၸုမ်းလဵဝ်ၵႃႈ ပေႃးၶႂ်ႈတႆးႁဝ်းယူႇလွတ်ႈၼႆႉၼႃႇ။ လူဝ်ႇပဵၼ်ၸုမ်းလဵဝ်ၵႃႈ ပျီႇတူႉၸိတ်ႉ ပျီႇတူႉၸွႆႉ ၸိူဝ်းၼၼ်ႉၵေႃႈ လူဝ်ႇမီးဢႃႈၼႃႇ။ ပျီႇတူႉၸိတ်ႉၵေႃႈ ယွၼ်းၵိၼ်ၶဝ်ႈၵူၼ်းမိူင်းဢႃႈ ဝၼ်းဝၼ်းၼႆႉလႄႈ မီးသင်ၶႃႈလႄႈ။ ပေႃးမီးသိုၵ်းၼႆၵေႃႈ ပေႃးၶဝ်ႈၸိုဝ်ႈသိုၵ်းၼႆလႄႈ လူဝ်ႇၶူမ်ႇလူမ်ႈမၼ်း ဝၢၼ်ႈမိူင်းႁဝ်း။ ပေႃးႁဝ်းမီးၸိူင်ႉၼႆယဝ်ႉလႄႈ ၵူၼ်းမိူင်းႁဝ်းၼႆႉ တေဢမ်ႇပၢႆႈ။ ပေႃးႁဵတ်းသိုၵ်းၼႆၵေႃႈ 2 ပီ တေလႆႈႁဵတ်းၵူႈၵေႃႉ၊ 2 ပီ ၼၼ်ႉၵေႃႈ 3 ပီ ႁဵတ်းၵူႈၵေႃႉ။ ၽႂ်ၶႂ်ႈႁဵတ်းသိုၵ်းတေႃႇၸူဝ်ႈ ပဵၼ် ၸၢႆႇငိုၼ်းလိူၼ်ပၼ်မၼ်းလႄႈ။ ႁဝ်းလႆႈၶွၼ်ႇဢဝ်ၶႃႈလူး ၵူၼ်းသိုၵ်းၶဝ် သိုၵ်းၶဝ်လႆႈႁဵတ်းလႆႈၵူႈမဵဝ်းၼႃႇ။ ဢဝ်ပတ်းတတ်းပႃႇမႆႉ တတ်းတီႈလႂ်ၵေႃႈလႆႈ ဢမ်ႇမီးပၵ်းပိူင်သင် ၺွပ်းၶဝ်လႆႈၶႃႈလူး။ တႃႇတေမႃးလဵင်ႉၶိုၼ်းသိုၵ်းၶဝ်ၼႆႉ ဢမ်ႇပဵၼ်လႆႈၶႃႈ။ ၶွၼ်ႇႁႆႈၶွၼ်ႇၼႃး ၵဵပ်းလႆႈၵူႈတူင်ႈ တႃႇတေၶိုၼ်းလဵင်ႉၶိုၼ်းသိုၵ်းၶဝ်ၼႆႉ ဢမ်ႇပဵၼ်လႆႈၶႃႈ။ ၶွၼ်ႇလူတ်ႉၶွၼ်ႇၵႃး ၵဵပ်းလႆႈၵူႈလမ်း တႃႇတေမႃးလဵင်ႉၵူၼ်းသိုၵ်းၶဝ်ၼႆႉ ဢမ်ႇပဵၼ်လႆႈၶႃႈၼႄႇ။ ပဵၼ်လႆႈ ပေႃးႁဝ်းမီးတပ်ႉသိုၵ်းဢၼ်လဵဝ် ဢၼ်ႁဝ်းၶူဝ်းၶွင်တႂ်ႈလိၼ်ၶၢႆ ဢမ်ႇၵႃး ဢၼ်ႁဝ်းတေၵႃႉတေၶၢႆ ႁပ်ႉသိုဝ်ႉၵူၼ်းမိူင်း သူင်ႇဢွၵ်ႇၵႂႃႇၼႆၵေႃႈ ပဵၼ်လၢႆးလႆႈထႅင်ႈ မႃးလေႃႇလဵင်ႉတပ်ႉသိုၵ်းႁဝ်းထႅင်ႈၵၼ်လႄႈ။ ဢၼ်ၵူၼ်းမိူင်းသၢင်ႈၶွၼ်ႇဝႃႈ လၢႆးလႆႈၼင်ႇမၼ်းမီးၼႃႇ မၼ်းၵေႃႈလႆႈသၢင်ႈၶွၼ်ႇယူႇယဝ်ႉဢႃႈ။ တႃႇတေမႃးလဵင်ႉသိုၵ်းႁဝ်းၶိုၼ်း သင်ဝႃႈသိုၵ်းႁဝ်းမီးၸုမ်းလဵဝ် ပဵၼ်လႆႈၶႃႈ။ ယွၼ်ႉပိူဝ်ႈမီးလၢႆၸုမ်း သီႇႁႃႈတၢင်းၼႆလႄႈ ၸုမ်းၼႆႉယွၼ်းၵႂႃႇပႆၵႃႈႁိုဝ် ၸုမ်းၼႆႉမႃးယွၼ်းထႅင်ႈ။ ယွၼ်ႉၼၼ်လႄႈ ၸင်ႇဝႃႈ ႁဝ်းၵူၼ်းမိူင်းႁဝ်းၶႃႈ သိုၵ်းႁဝ်းၸိူဝ်းၵႂႃႇႁဵတ်းၵၢၼ် ႁဝ်းႁဵတ်းတုၵ်ႉၶတႄႉဢေႃႈ။ တုၵ်ႉၵိၼ်ယၢၵ်ႈၼႃႇ ၶၢဝ်းၽူၼ်ၵေႃႈ သိုၵ်းၶူၼ်ယွၵ်ႇၶႆႈယူႇၼႂ်းထိူၼ်ႇၼႂ်းပႃႇ ၶၢဝ်းၵတ်းၵေႃႈမိူၼ်ၼၼ် ၶၢဝ်းႁိုဝ်ၵေႃႈမိူၼ်ၼၼ် ဢမ်ႇၸၢင်ႈပူၵ်းပွင်ၽႃႉတူဝ်ၵဝ်ႇ။ ၸင်ႇဝႃႈ မၼ်းဢွၼ်ၵၼ်ၵူဝ်ပႅတ်ႈဢႃႈ တႆးႁဝ်းၼႆႉ ဢွၼ်ၵၼ်ၵူဝ်လႆႈႁဵတ်းသိုၵ်းပႅတ်ႈဢႃႈ ယွၼ်ႉပိူဝ်ႈ ယွၼ်ႉပိူဝ်ႈၵႂႃႇၸူမ်ဢႃႈ ၼႃႇ။ သိသတူၺ်းၶႃႈ ၵေႃႉၼႆႉၵေႃႈ ႁဵတ်းသိုၵ်းၵေႃႈဝႃႈ ႁႂ်ႈပေႃးဝႃႈ ပေႃႈမႄႈၼႆႉ ၶႅၼ်းၸႂ်ၸွမ်းမၼ်းၼႃႇ ပေႃႈမႄႈဢမ်ႇလႆႈမႆႈၸႂ်ၸွမ်းမၼ်းၼႃႇ မီးတီႈလႂ် မီး ၼႃႇ။ ယွၼ်ႉပိူဝ်ႈမၼ်းၵႂႃႇၼႆႉ ႁူႉတၢင်းၵႂႃႇ ႁူႉတၢင်းမႃးၶႃႈ ၼႃႇ။ ပေႃးၼႆၸိူင်ႉၼၼ် မီးၽႂ်ႁဵတ်းသိုၵ်းၵေႃႈယဝ်ႉၼႆ ၸႂ်ၶွင်ၶဝ် တဵၵ်းဢွၵ်ႇမႃး ဝၵ်ႉဢွၵ်ႇမႃး ၶၢၼ်ႉဢွၵ်ႇမႃး ၶဵတ်းဢဝ်တီႈလဵဝ် ၶွင်ယွၼ်ႉပိူဝ်ႈ တီႈတႆးႁဝ်းႁဵတ်းသိုၵ်းၼႆႉ ယွၼ်ႉပိူဝ်ႈသင်လႄႈ မၼ်းႁဵတ်း ယွၼ်ႉပိူဝ်ႈဢမ်ႇၶႂ်ႈပႅတ်ႈ တိုၵ်ႉၶႂ်ႈလွၵ်းၼႃးမၼ်းလႄႈ မၼ်းယွမ်းႁဵတ်းၶႃႈ ႁဵတ်းသိုၵ်းၼႃႇ။ ယွၼ်ႉပိူဝ်ႈဢမ်ႇၶႂ်ႈႁႂ်ႈပေႃႈမႄႈမၼ်းလႆႈတုၵ်ႉၶလႄႈ မၼ်းယွမ်းႁဵတ်းသိုၵ်းၶႃႈ။ တီႈမၼ်းၵႂႃႇႁဵတ်းၼၼ်ႉ ပဵၼ်ၵူၼ်းသုမ်းသုၼ်ႇတူဝ် ႁဵတ်းတႃႇသုၼ်ႇႁူမ်ႈတႄႉတႄႉ တီႈၶဝ်ၵႂႃႇႁဵတ်းသိုၵ်းၼၼ်ႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၶဝ်ႁဵတ်းတႃႇၵူၼ်းၼမ် ၵူၺ်းၵႃႈ တႃၶဝ်ဢမ်ႇလိူဝ်သင်ၶႃႈ။ ဢၼ်ၼႆႉ ၸွင်ႇမၼ်းထုၵ်ႇလီပဵၼ်ၶႃႈ။ ၶဝ်ႁဵတ်းၵၢၼ်တႃႇဝၢၼ်ႈမိူင်း ၶဝ်လႆႈမီးလွင်ႈလႆႈၸၢမ်ႇ ၼႃႇ။ ငိုၼ်းလိူၼ်ၶဝ်ၼႆႉ လၢႆးလႆႈၶဝ်ၼႆႉ ၵူၼ်းတူၺ်းထိုင်တၢင်းႁိူၼ်းၶဝ်ၼႆႉ ၵူႈဝၼ်းၼႆႉ မီးသင်ၶႃႈ။ ၵႂႃႇႁဵတ်းသိုၵ်းၵေႃႈ ႁၢႆလၢႆ ၽိူဝ်ႇပွၵ်ႈမႃးႁိူၼ်းၼေႃႈ သဝ်ႁိူၼ်းလႅမ်ႈၵိုတ်းဢႃႈ ပဵၼ်ဢၼ်လႂ်ဢေႃႈ သိုၵ်းတႆးႁဝ်း။ ၸင်ႇလႆႈဝႃႈ ဢွၼ်ၵၼ်ႁဵတ်းသိုၵ်းတႆး ထႃႈၶႂ်ႈပၢႆႈမႃးမိူင်းထႆးၼႆႉ တဵမ်မူတ်းဢႃႈ။ ၵေႃႉထၢမ်ၵေႃႉလႂ်ၵေႃႈဝႃႈ ႁဵတ်းသိုၵ်းၶူဝ်းလၢႆးမႃး၊ ထၢမ်ၵေႃႉလႂ်ၵေႃႈ ႁဵတ်းသိုၵ်းၶူဝ်းၶဵဝ်မႃး။ ပေႃးထၢမ်ၶဝ်ဝႃႈ လႆႈသင်မႃးလႃႇၼႆ လႆႈသင် ၵၢၼ်ၵႂႃႇတုၵ်ႉၶၵေႃႈ ဢမ်ႇလႆႈသင်မႃး ဢမ်ႇလီသင်မႃးၼႆ ထၢမ်လႄႈ ၶႂ်ႈလႆႈသိုၵ်းထၢၵ်ႈၵူႈၵေႃႉ သိုၵ်းၵၼ်ၶဝ်လၵ်ႉပၢႆႈမႃး ၸိူင်ႉၼၼ်မီးၼမ်ဢႃႈ။ ယွၼ်ႉၼၼ်ၶႃႈ ယွၼ်ႉဢၼ်ၶဝ်ယိူင်းဢၢၼ်းႁဵတ်းတႃႇၵူၼ်းတင်းၼမ်ၼၼ်ႉ ၵမ်းလိုၼ်းသုတ်းမႃး တႃႇၶဝ်ၼၼ်ႉ ဢမ်ႇမီးၽႂ်ႁဵတ်းသင်ပၼ်ၶဝ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ႁႂ်ႈပွင်ႇၸႂ်ပၼ်ဝႃႈ ဢၼ်တႆးႁဝ်းၼႆႉ တၢင်းၶတ်းႁၢၼ်မီးယူႇ၊ ၺၢၼ်ႇပိင်ႇၺႃႇၵေႃႈမီးယူႇ၊ ငိုၼ်းၶမ်းၵေႃႈမီးယူႇ။ ၵူၺ်းၵႃႈ ၵူၼ်းလူင်ႁဝ်း ၽူႈဢွၼ်ႁူဝ်ႁဝ်းၼႆႉ မၼ်းတိုၵ်ႉႁၼ်ငိုၼ်းၶမ်းပဵၼ်ယႂ်ႇ၊ လိုမ်းႁၼ်ၽႅၼ်ႇလိၼ်ႁဝ်းၶၢၼ်ႈၵႂၢင်ႈယႂ်ႇ၊ လိုမ်းႁၼ်ၼေႃႇတႅၼ်းၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ၶိူဝ်းႁဝ်း ဝၼ်းမိူဝ်းၼႃႈ ၶဝ်လိုမ်းႁၼ်တူဝ်ၼႆႉလႄႈ ႁဝ်းၶႃႈ ဢွၵ်ႇမႃးလၢတ်ႈၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်သိုၵ်းတႆးၵူႈၸုမ်းၶႃႈၼႃႇ၊ ၵူႈၸုမ်းၸုမ်းၶႃႈ။ ဢဝ်ၶႃႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ ႁဝ်းၶႃႈမႃးတူၺ်းၼႂ်းငဝ်းလၢႆးမိူင်းႁဝ်းၶႃႈ ၼႂ်းပၢင်တိုၵ်းၼႆႉ ၵူႈၽၢႆႇၽၢႆႇၼႆႉ မၼ်းတိုၵ်ႉပဵၼ်ၵႂၢႆးထိုၵ်းငၢၼ်း လမ်းၶေႃးယိုင်ႈ ႁင်းၽႂ်ႁင်းမၼ်းၶႃႈၼႃႇ။ ၼႃႇ မၢၼ်ႈတေလိမ်ႇသေမၼ်းၸိူင်ႉႁိုဝ် မၢၼ်ႈတေဝၢင်းၵဵမ်းမၼ်းၸိူင်ႉႁိုဝ် ႁႂ်ႈမၼ်းပေႃးမၢင်ႇၶိုၼ်းၼႆ မၢၼ်ႈဝၢင်းၽႅၼ်တူဝ်ၼႆႉၶႃႈ။ မိူဝ်ႈလဵဝ်ၼႆႉ ႁဝ်းသမ်ႉ သိုၵ်းတႆးႁဝ်းသမ်ႉ တိုၵ်ႉပႆၸွမ်းၵဵမ်း ဢၼ်မၢၼ်ႈဝၢင်းဝႆႉယူႇၶႃႈၼႃႇ။ မိူဝ်ႈဝၼ်းလီၶိုၼ်းလီ မၢၼ်ႈတေၸုမ်းလႂ်ယုၵ်ႉတေႃႇမၢင်ၸုမ်းလႂ်ၼႃႇ၊ ပေႃးမၼ်းၶူဝ်းၶဵဝ် မၢင်ၶူဝ်းလၢႆး မၼ်းတိုၵ်ႉမၢင်တၢင်းဢႃႈၼႃႇ။ ပေႃးမၢင်မႃးႁႅင်းယူႇ ဝႃႈၶိုၼ်းဢုပ်ႇပၼ်ၶိုၼ်းဢႃႈၼႃႇ။ ၵူၼ်းမိူင်းၵေႃႈ ပၢႆႈၼႂ်းၵႄႈၼႂ်းၵၢင် တၢႆၼႂ်းၵႄႈၼႂ်းၵၢင်ၼႆ သုမ်းၸွမ်းၵႂႃႇ။ ပၢင်တိုၵ်းၼိုင်ႈ ပၢင်တႆးပၢႆႈၵႂႃႇ ၵမ်းဝၢၼ်ႈသွင်ဝၢၼ်ႈၼႃႇ။ ဢၼ်ၼႆႉ ႁဝ်းသုမ်းမႃးတႄႉတႄႉၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ဢၼ်ပဵၼ်ယူႇတီႈပူၼ်ႉမႃး လႄႈ ဢၼ်တိုၵ်ႉပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႂ်ႈပွင်ႇၸႂ် ၵူၼ်းႁၼ်ထိုင် ၵူၼ်းၶိူဝ်းတႆးႁဝ်းၼေႃႈ။ မႃးမိူင်းထႆးၼႆႉ ႁဝ်းႁၼ်ၼႂ်းၸႅင်ႈလႅင်းလီၼႃႇယဝ်ႉ ၵူၼ်းထဝ်ႈပၢႆႈမႃးၼမ်ၼႃႇ။ ၵူၼ်းထဝ်ႈလႆႈမႃးမိူင်းထႆး မိူၼ်ၼင်ႇၵူၼ်းတူၵ်းၶွၵ်ႈၵေႃႉၼႆႉ မၼ်းၸၢင်ႈၵႂႃႇလႆႈဢႃႈၼႃႇ။ ပိူဝ်ႈပေႃႈမႄႈ ပေႃႈလုၵ်ႈလၢၼ်ဢွၼ်ႇလႄႇ ပေႃႈလုၵ်ႈလၢၼ်ဢွၼ်ႇလႄႇ ႁဵတ်းၸၢင်ႈၵႂႃႇလႆႈ ယူႇၼႂ်းႁွင်ႈၼႂ်းႁိူၼ်းၼႆႉ မၼ်းမီးသင်ဢႃႈၼႃႇ။ ပေႃးပဵၼ်ဝၼ်းသိၼ်ဝၼ်းထမ်းမႃးၵေႃႈ လႆႈၼွၼ်းၵျွင်းၵေႃႈၸူမ်းၼႃႇ။ ဢၼ်ၼၼ်ႉတႄႉ ႁဝ်းသုမ်းမႃးၼႃႇ ႁဝ်းသုမ်းၵူၼ်းထဝ်ႈၼႆႉ ပေႃးၶဝ်ယူႇမိူင်းႁဝ်းၼႆႉ တီႈသုတ်းၼေႃႈ ၶဝ်လုမ်းလႃး သူၼ်ႁဝ်းဝႆႉၼိုင်ႈလုၵ်ႈၼႆႉ ၼႃးႁဝ်းဝႆႉၼိုင်ႈတူင်ႈၼႆႉ ႁိူၼ်းႁဝ်းဝႆႉၼိုင်ႈလင်ၼႆႉ ယင်းပဵၼ်ဢဵၼ်ႁႅင်းၶႃႈ။ ပေႃးၶဝ်မႃးယူႇမိူင်းထႆးၼႆႉ မၼ်းပဵၼ်သင်ဢႃႈၼႃႇ တူဝ်ၶဝ်ဢဝ်ဢမ်ႇလွတ်ႈဢႃႈ။ တေမိူဝ်းၶိုၼ်းၵေႃႈ လုၵ်ႈလၢၼ်ၸၢင်ႈမိူဝ်းၵေႃႈ ႁႅင်းၵေႃႈဢမ်ႇမီးဢႃႈ ၵႃႈလႆႈယိူၼ်ႉယူႇၵၼ်ႉၵႂႃႇၸိူင်ႉၼႆၼႆႉ ႁဝ်းတေလႆႈႁႂ်ႈၵူၼ်းထဝ်ႈႁဝ်း ၶိုၼ်းလႆႈပွၵ်ႈယူႇႁိူၼ်းၶိုၼ်း၊ ႁဝ်းတေလႆႈႁႂ်ႈၵူၼ်းၼုမ်ႇႁဝ်းၼႆႉ ၶိုၼ်းပွၵ်ႈမိူဝ်းႁိူၼ်းၶိုၼ်း၊ ႁဝ်းတေလႆႈႁႂ်ႈလုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈၼႆႉ ၶိုၼ်းမိူဝ်းယူႇပဵၼ်ဢဵၼ်ႁႅင်း လွင်ႈၸိူဝ်ႉၸၢတ်ႈႁဝ်းၶိူဝ်းႁဝ်းၼႆႉ ၵူၼ်းလူင်ႁဝ်းၶႃႈ လူဝ်ႇဝူၼ်ႉပွင်ႇမၼ်းတီႈၼႆႈ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်ၵၼ် လပ်းၽၼ်လီၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။